သႃႇသၼႃႇ ပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 9 တႆး ၶိုၼ်ႈမႃးဝႃႈလႆႈ 2 ၶမ်ႈ၊ လိူၼ် 10 ၽၢႆႇမိူင်း ၶိုၼ်ႈမႃးဝႃႈလႆႈ 1 ၶမ်ႈ၊ ပီၶရိတ်ႉ ဝၼ်းထီႉ 26 လိူၼ်ၸူႇလၢႆႇ ပီ 2025။ ၼႂ်းပၢင်ၵျၢင်ႉတိုဝ်းၵမ် တြႃးဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈမႃးထိုင်ၶမ်ႈၶိုၼ်း ဝၼ်းထူၼ်ႈ 7 တႅၼ်းႁဝ်းဝႃႈ တေလႆႈယၢင်ႈတၢင်းၶဝ်ႈၸူႉၼိပ်ႉပၢၼ်ႇ ၼႂ်းၶၢဝ်းတၢင်း 6 မူင်းၶမ်ႈ တေႃႇထိုင် 8 မူင်း ၼႂ်းၶၢဝ်းတၢင်း 2 ၼႃႇရီႇ 2 ၸူဝ်ႈမူင်းၼႆႉ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ပေႃးယဝ်ႉၼႆၵေႃႈ ဢဝ်မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ၊ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉၼႃႇ၊ ယႃႇပေဝိတ်းသၢႆႉ ယႃႇပေဝိတ်းၶႂႃ ယႃႇပေၵူမ်ႈတၢင်းၼႃႈ ယႃႇပေထွႆတၢင်းလင်၊ ဝႆႉႁႂ်ႈမၼ်းသိုဝ်ႈသိုဝ်ႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ ၵျၢင်ႉတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း ဢႅပ်းတတ်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ယင်းပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတတိူဝ်ႉၼႆၵေႃႈ တူၺ်းတီႈဢၼ်လူမ်းႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း ႁၢႆၸႂ်ၶဝ်ႈယၢဝ်းယၢဝ်း ႁၢႆၸႂ်ဢွၵ်ႇယၢဝ်းယၢဝ်း ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးမၼ်းၶဝ်ႈယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးမၼ်းဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ။ ၼၼ်ၼႆၵေႃႈ ၶဝ်ႈယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈပဵၼ်၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈလူႉ၊ ပေႃးဝႃႈမၼ်းပွင်ႇယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဝႅပ်ႇၵႂႃႇယဝ်ႉၼႆၵေႃႈ ႁႂ်ႈဝူၼ်ႉဝႃႈတၢႆ ၼႆၵေႃႈလႆႈ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလူမ်းတေႃႇထိုင်ပေႃးသုတ်း ဢမ်ႇၸႂ်ႈ။ ဢၼ်ႁဝ်းတူၺ်းလူမ်းထူၺ်ႈၸႂ်ၼႆႉ တိုၼ်းတူၺ်းယဝ်ႉၵေႃႈ တိုၼ်းဢဝ်ၺၢၼ်ႇပိင်ႇၺႃႇ ပူၼ်ႉထတ်းသၢင်တူၺ်း။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႆႉဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ် တူဝ်လႄႈသင် ၸႂ်လႄႈသင် ၸိူဝ်းၼႆႉ ႁဝ်းမီးလွင်ႈတၢင်းယုမ်ႇဝႃႈ ႁဝ်းဢုပ်ႉပိူင်ႇလႆႈ။ ပိူၼ်ႈဝႃႈႁဝ်းထဝ်ႈၼႆၵေႃႈ ပေႃးဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈၼႆ ဢမ်ႇပႆႇၶႂ်ႈထဝ်ႈတိူဝ်ႉ။ ႁဝ်းတိုၵ်ႉဝႃႈႁဝ်းၼုမ်ႇယူႇ။ ၵမ်းၼႆႉ ပေႃးႁဝ်း ဢႃႇယုဢသၢၵ်ႈႁဝ်းၼမ်မႃးယဝ်ႉၼႆၵေႃႈ တၢင်းပဵၼ်ၼၼ်ႉၵေႃႈ ၼမ်မႃးၸွမ်းဢႃႈ။ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၼမ်လႄႈ တၢင်းပဵၼ်ႁဝ်းၼႆႉ မၼ်းတေႁၢႆၵႂႃႇၸွမ်းဢသၢၵ်ႈ ဢမ်ႇၸႂ်ႈ၊ မၼ်းၵေႃႈၶႅၼ်းၼမ်မႃးၸွမ်းဢႃႈ။ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ တိုၼ်းပူၼ်ႉလႆႈတၢင်းတၢႆ။ ဢၼ်ၼႆႉ မၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ မၼ်းပဵၼ်ထမ်ႇမတႃႇၶွင်သတ်ႉတဝႃႇ။ ႁဝ်းသမ်ႉတေယုမ်ႇဝႃႈ သတ်ႉတဝႃႇၼႆႉ ပဵၼ်မႅဝ်း ပဵၼ်မႃ ပဵၼ်ဝူဝ်း ပဵၼ်ၵႂၢႆး ပဵၼ်တူဝ်သွင်တိၼ်သီႇတိၼ် ၼႃႇ ၸိူဝ်းၼႆႉ ႁဝ်းသမ်ႉတေယုမ်ႇဝႃႈ သတ်ႉတဝႃႇၼၼ်ႉ ဢမ်ႇၸႂ်ႈ။ သတ်ႉတဝႃႇၼႆႉ မၼ်းမီးယူႇသွင်ဢၼ်။ သတ်ႉတဝႃႇတၢင်းၼႂ်းလႄႈတၢင်းၼွၵ်ႈ။ သတ်ႉတဝႃႇၼႆႉ ပွင်ႇဝႃႈၸဵတ်း သတ်ႉတဝႃႇ။ ပေႃးဝႃႈသတ်ႉတဝႃႇၼႂ်းသၸ်ႉၸဝလႃႇဝႃႈ တင်းမူတ်းတင်းသဵင်ႈၼႆႉၼႆႉ တုၵတိပုင်ႇသီႇဝႃႈ ၼႆႉ တင်ႈတႄႇသတ်းတိရိတ်ႉသၢၼ်ႇ ပေႇတ ဢသုရၵၢႆႇ ၼႃးရၢႆး ၼႆႉၼႃႇ ၼႆႉႁွင်ႉဝႃႈမီးသီႇ။ သုၵတိပုင်ႇသွင် တင်ႈတႄႇမိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း ဢၼ်ၼႆႉႁွင်ႉဝႃႈပဵၼ်မိူင်းသုၵတိဝႃႈ။ မိူင်းတီႈဢၼ်ပဵၼ်မိူင်းပျေႃႇမိူင်းမူၼ်ႈၼၼ်ႉၼႃႇ။ သုၵတိဢၼ်ဝႃႈၼၼ်ႉ ႁႃတီႈၵတ်းယဵၼ်ဢမ်ႇမီးဝႃႈ။ ႁဝ်းမႃးၸဵၼ်းၸႃးဝူၼ်ႉတူၺ်း မိူၼ်သတ်ႉတဝႃႇၶဝ်ၼႆႉ ၾူၼ်တူၵ်းမႃးၼႆႉၵေႃႈ မၼ်းဢမ်ႇမေႃ ၸၢင်ႈၵႂႃႇလူပ်းတီႈႁူမ်ႈတီႈသင် လူမ်းမၢင်ပွၵ်ႈၵေႃႈ ၵႃႈလႆႈယမ်းၾူၼ်ၼႃႇ၊ လႅတ်ႇမႃးလႄႈသင် ၾူၼ်မႃးလႄႈသင် လီၵႂႃႇတၢင်းလႂ်ၼႆႉၵေႃႈ ပဵၼ်ဢၼ်လီႁေ လီၵူဝ်ဝႆႉၼႃႇ။ ပေႃးသတ်းတူဝ်လဵၵ်ႉၼႆႉၵေႃႈ သမ်ႉၵူဝ်သတ်းတူဝ်ယႂ်ႇ။ ၵွပ်ႈပိူဝ်ႈမၼ်းပဵၼ်ဢႃႇႁႃႇရၶွင်သတ်းတူဝ်ယႂ်ႇ။ ၵွပ်ႈပိူဝ်ႈၼၼ် ပဵၼ်သတ်ႉတဝႃႇၼႆႉၵေႃႈ မၼ်းၵတ်းယဵၼ်ဝႃႈ။ ၵတ်းယဵၼ်ၼႆႉ ႁဝ်းၵေႃႈ ဝူၼ်ႉၸဵၼ်းၸႃးတူၺ်းလီလီ။ မၼ်းၸၢင်ႈလၢတ်ႈႁဝ်းၼႃႇ မၼ်းၵတ်းၼႃႇၼႆႉ မၼ်းမႆႈၼႃႇၼႆႉ ယူႇလီၼႆႉ ၶႂ်ႈယၢၵ်ႇၶဝ်ႈ ၶႂ်ႈယၢၵ်ႇၼမ်ႉၼႆႉ မၼ်းဢမ်ႇမေႃလၢတ်ႈႁဝ်းသတ်း။ ဢၼ်ယူႇၼႂ်းထိူၼ်ႇၼႂ်းပႃႇ ဢၼ်ၵူၼ်းလဵင်ႉၼႆႉၵေႃႈ ပဵၼ်ပိူင်ၼိုင်ႈယင်းၶႅၼ်း တေႃႇတေသၵ်ႉသႃႇဢိတ်းၼိုင်ႈ။ ၵူၺ်းၵႃႈ မၼ်းယူႇႁင်းၶေႃ ၵူၺ်းၵူၺ်းမၼ်းၼၼ်ႉ ၶႅၼ်းတေတုၵ်ႉၶၵႂႃႇၵေႃႈဢမ်ႇႁူႉ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းဢၼ်တဵၵ်းတဵင်ၵၼ် မီးလွင်ႈဢၼ်ပေႉၵိၼ်ၵၼ်လႆႈၼၼ်ႉၼႃႇ တူဝ်သတ်ႉတဝႃႇၵေႃႈ ပိူၼ်ႈၸင်ႇလႆႈႁွင်ႉဝႃႈပဵၼ်တုၵ်ႉၵတိပုင်ႇ။ ဢဝ်တင်ႈတႄႇသတ်းတိရိတ်ႉသၢၼ်ႇၵႂႃႇၼႆႉ လႄႈသင် ဢၼ်ၸႃႉပဵၼ်ပဵတ်ႉတႃႇ ပဵၼ်ၽဵတ်ႇ တၢင်းၼႂ်းမၼ်းႁွင်ႉဝႃႈၽဵတ်ႇ ပဵတ်ႉတႃႇ။ ပဵတ်ႉတႃႇၼႆႉၵေႃႈ မၼ်းဢိုပ်း မၼ်းယၢပ်ႇ မၼ်းၵၼ်ႈ ဢမ်ႇၸၢင်ႈလႆႈၵိၼ်။ မၢင်ပွၵ်ႈ လူႇတၢၼ်းပၼ်ၼႆၵေႃႈ ပေႃးဢမ်ႇတုင်ႇၸိုဝ်ႈတုင်ႇသဵင်ၶဝ်ၼႆၵေႃႈ သမ်ႉဢမ်ႇလႆႈၵိၼ်ၼင်ႇၵဝ်ႇဝႃႈ။ လူႇ မၢင်ပွၵ်ႈၼႆႉ ၶဝ်မႃးပႂ်ႉယူႇဝႃႈ ပႂ်ႉႁႂ်ႈပီႈႁႂ်ႈၼွင်ႉၶဝ်လႆႈလူႇတၢၼ်းပၼ်ၼၼ်ႉ ပေႃးဢမ်ႇမီးပိူၼ်ႈ လူႇတၢၼ်းပၼ်ၶဝ်ၼႆၵေႃႈ ၶဝ်ၵေႃႈဢမ်ႇလႆႈၵိၼ်ဝႃႈ။ ၼၼ်ႉၼႃႇ မၼ်းပဵၼ်ဢၼ်ယၢပ်ႇ မၼ်းဢမ်ႇၸၢင်ႈၵႂႃႇလၢတ်ႈၼႄၽႂ်ၼႃႇ မၼ်းဢမ်ႇၸၢင်ႈပျႃးၽုင်း ၼႄၵူၼ်းႁဝ်းၼၼ်ႉၼႃႇ။ မၼ်းၵေႃႈပဵၼ်ၸိူင်ႉၼၼ်။ ႁဝ်းဝႃႈ ပဵတ်ႉတႃႇၼႆႉ မၼ်းမီးယူႇၵူႈ 300,000 ပိူင်ဢႃႈ။ ဢသုရၵၢႆႇၼႆႉၵေႃႈ မိူၼ်ၼၼ်ၼၼ်ႉၵေႃႈ မၼ်းပဵၼ်ၽွၼ်းၼၼ်ႉၼႃႇ။ ယဝ်ႉၵေႃႈ ၼႃႇရၢႆးၼၼ်ႉၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ၊ ႁႃတီႈၵတ်းယဵၼ်ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ်ၵေႃႈ ဢမ်ႇမီးဝႃႈ။ တူၵ်းၼႃႇရၢႆးၼႃႇ ဢမ်ႇၸၢင်ႈလႆႈသင်ဢဝ်ဝႃႈ။ ပေႃးတူၵ်းၼႃႇရၢႆးတႄႉ ႁဵတ်းၵုသူဝ်ႇပၼ်ၵႃႈႁိုဝ်ၵေႃႈ ၶဝ်ဢမ်ႇၸၢင်ႈႁပ်ႉလႆႈ။ ဢၼ်ၸၢင်ႈႁပ်ႉလႆႈၼႆႉ လိူဝ်သေပဵတ်ႉတႃႇဝႃႈ။ ပေႃးၵႂႃႇပဵၼ်ၽဵတ်ႇ ၵႃႈၼႆႉၼႆႉ ၸင်ႇတေႁပ်ႉလႆႈဝႃႈ ဢၼ်ႁဝ်းဝူၺ်ႇၵုသူဝ်ႇ ၽႄႈၵုသူဝ်ႇပၼ်ၼၼ်ႉ။ ပေႃးၶဝ်ႁူႉၸၵ်း သင်ဝႃႈၽႄႈၵုသူဝ်ႇပၼ်သေတႃႉၼႆၵေႃႈ ပေႃးၶဝ်ဢမ်ႇႁူႉၸၵ်း ဢၼုမေႃးတၼႃႇ ဢမ်ႇသႃႇထုဢဝ်ၵေႃႈ ဢမ်ႇလႆႈၼင်ႇၵဝ်ႇ။ ႁဝ်းဢမ်ႇၸၢင်ႈလၢတ်ႈမၼ်းယဝ်ႉဝႃႈ တုၵ်ႉၵတိၼႆႉ မၼ်းဢမ်ႇႁႃတီႈဝႃႈမၼ်းဢမ်ႇမီးဢႃႈ။ တႃႇတေဢၼ်ပျေႃႇသိူဝ်းၸႂ် ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ်ၵေႃႈ ပေႃးဢမ်ႇမီးၼၼ်ႉၼႃႇ။ ပဵတ်ႉတႃႇမၢင်မဵဝ်း ဢၼ်ဝႃႈၼၼ်ႉ တွင်ႉႁႂ်ႈမၼ်းတၢၼ်ႇယေးၶဝ်ႈဢႃႈ။ သူပ်းသမ်ႉတၢၼ်ႇႁူးၶဵမ်ဝႃႈ ၸိူင်ႉၼႆ ဢမ်ႇၸၢင်ႈၵိၼ်ၶဝ်ႈၼႃႇ၊ တေၵိၼ်ၶဝ်ႈ ဢမ်ႇၸၢင်ႈၵိၼ်ဝႃႈၼၼ်။ လိူဝ်သေၵႂႃႇၵဵပ်းၵိၼ် ၼမ်ႉမုၵ်ႈ ၼမ်ႉလၢႆး ၼမ်ႉယဵဝ်ႈ ၼမ်ႉၶီႈ ၸိူင်ႉၼၼ်ၼႆၵေႃႈမီးဝႃႈ။ မၼ်းၼမ်ၼႃႇ လွင်ႈတုၵ်ႉၵတိပုင်ႇ ဢၼ်ဝႃႈၼႆႉ မၼ်းပဵၼ်တီႈဢွင်ႈတီႈတူဝ်သတ်ႉတဝႃႇယူႇဢႃႈ ၼႂ်းတုၵ်ႉၵတိပုင်ႇသီႇ။ ယဝ်ႉၵေႃႈ သုၵတိပုင်ႇသွင် ဢၼ်ဝႃႈၼၼ်ႉ မိူင်းၶူင်းၵၢင်လႄႈသင် မိူင်းၽီလႄႈသင်။ ပေႃးဝႃႈ မိူင်းၶူင်းၵၢင်ၼႆႉမီးၼိုင်ႈ၊ မိူင်းၽီမီးယူႇႁူၵ်းၶူင်း၊ ဢၼ်ၼႆႉႁွင်ႉဝႃႈ သုၵတိဝႃႈ၊ မီးယူႇသွင်ပုင်ႇဝႃႈ။ ဢတုၵ်ႉၶမသုၶပုင်ႇ ႁၢမ်ႈပဵၼ်ဢၼ်လႂ်ၼႆ မီးၼိုင်ႈဝႃႈ။ မိူင်းသၢင် ပထမ တုတိယ တတိယ ၸတုတ်ႉထ၊ မိူင်းသၢင် ရူႇပ ဢရူႇပ သင် ဢၼ်ၼႆႉမီးၼိုင်ႈဝႃႈ။ ပေႃးမႃးႁူမ်ႈၸူးၵၼ်ၼႆႉ မၼ်းမီးယူႇၸဵတ်းၼၼ်ႉၼႃႇ၊ ပဵၼ်ဢွင်ႈတီႈ တီႈသတ်ႉတဝႃႇ ဢၼ်လႆႈၵိူတ်ႇထဝ်ႈပဵၼ်တၢႆၼႆႉ ဢွင်ႈဢၼ်တီႈၸဵတ်းတီႈၼႆႉ ဢၼ်ၼႆႉႁွင်ႉဝႃႈ သတ်ႉတဝႃႇ။ မၢင်ပွၵ်ႈမၢင်ၽဝ်ႇ ပိူၼ်ႈဝႃႈႁဝ်းပဵၼ်သတ်ႉတဝႃႇ ႁဝ်းဢမ်ႇၸိူၵ်ႈၼင်ႇၵဝ်ႇ။ တီႈတႄႉ သတ်ႉတဝႃႇၼႆႉ မၼ်းဝႃႈလူၺ်ႈတင်းမူတ်းတင်းသဵင်ႈဢႃႈ၊ ၼႂ်းသတ်ႉၸဝႃႇလႃႇ တင်းမူတ်းတင်းသဵင်ႈယူႇ 26 ၶူင်းၼႆႉ ပိူၼ်ႈႁွင်ႉဝႃႈ တူဝ်သတ်ႉတဝႃႇ။ ၼႂ်းၸၼ်ႉသုတ်ႉထဝႃႇသႁႃႈပုင်ႇၼၼ်ႉ ဢၼ်ၼၼ်ႉ ပိူၼ်ႈႁွင်ႉသတ်ႉတဝႃႇ။ ၵွပ်ႈပိူဝ်ႈသင်ၼႆ မၼ်းပဵၼ်ၸၼ်ႉဢၼႃႇၵၢမ်ႇၶဝ်။ ပေႃးဝႃႈၶဝ်တၢႆယဝ်ႉၼႆၵေႃႈ ၶဝ်ၵေႃႈပဵၼ်ရႁၼ်းတႃႇ လႆႈၼိပ်ႉပၢၼ်ႇၵမ်းလဵဝ်။ ဢၼ်ၼၼ်ႉတႄႉ ဢမ်ႇၼပ်ႉပႃးၼင်ႇၵဝ်ႇ။ ၼႂ်း 26 ၶူင်းၼႆႉ ပိူၼ်ႈႁွင်ႉဝႃႈ ပဵၼ်တူဝ်တီႈဢၼ်သတ်ႉတဝႃႇယူႇ။ ၵူၼ်းၵေႃႈပဵၼ်ၵူၼ်းသတ်ႉတဝႃႇ၊ ၽီၵေႃႈပဵၼ်ၽီသတ်ႉတဝႃႇ၊ သၢင်ၵေႃႈပဵၼ်သၢင်သတ်ႉတဝႃႇၼၼ်ႉ။ ဢၼ်ၼႆႉႁွင်ႉဝႃႈ တူဝ်သတ်ႉတဝႃႇ တီႈဢၼ်ၸဵတ်းတီႈ တီႈပုထုဇၼ်ႇၼႃႇ ဢၼ်တီႈပၼ်ႇတူင်ႇ ၶိုၼ်ႈၶိုၼ်ႈလူင်းလူင်းၼႆႉ ပဵၼ်တီႈဢၼ်ၸဵတ်းတီႈၼႆႉဝႃႈ။ ဢၼ်ပိူၼ်ႈမႃးတၢင်ႇၸိုဝ်ႈ မၵ်းမၼ်ႈသဵင်ဝႃႈပဵၼ်ၵူၼ်း ဢၼ်ဝႃႈၼၼ်ႉ ႁဝ်းတၢင်ႇၵၼ်ၵႅၼ်ႇ။ ႁဝ်းၵေႃႈဝႃႈႁဝ်းပဵၼ်ၵူၼ်း၊ ၽီၵေႃႈ ၶဝ်ၵေႃႈဝႃႈပဵၼ်ၽီ။ ၵူၺ်းၵႃႈ ပေႃးၵႂၢမ်းတႆးတၢင်းပွတ်းဢွၵ်ႇၶူင်းၼႆႉ ပေႃးၵႂႃႇဝႃႈၽီ ဢမ်ႇလႆႈၼင်ႇၵဝ်ႇ၊ တေလႆႈဝႃႈ တေႇဝဝုတ်ႉ တေႇဝလႃးၼင်ႇၵဝ်ႇ။ ပေႃးဝႃႈၽီၼႆႉ မၼ်းပဵၼ်ၽဵတ်ႇယဝ်ႉဢႃႈ၊ မၼ်းပဵၼ်ပဵၵ်ႉတႃႇယဝ်ႉဢႃႈ။ တေလႆႈဝႃႈ တေႇဝဝုတ်ႉ တေႇဝလႃးၼၼ်ႉၼႃႇ။ တေႇဝဝုတ်ႉၵေႃႈ ပဵၼ်ၶုၼ်ၽီ၊ တေႇဝလႃးၵေႃႈ ပဵၼ်ၼၢင်းၽီၼၼ်ႉ။ ၵမ်းၼႆႉၵေႃႈ မၼ်းၵေႃႈပိူင်ႈၵၼ်ဢိတ်း။ ဢၼ်ၼၼ်ႉၵေႃႈ ပဵၼ်တီႈသတ်ႉတဝႃႇၼင်ႇၵဝ်ႇ။ သၢင်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ သၢင်ရူႇပ ဢရူႇပ ပထမ တုတိယ ၵႂႃႇသေၼႆႉၵေႃႈ ပေႃးမႃးႁူမ်ႈမီးၼိုင်ႈလဵဝ်ဢႃႈ ၶိုၼ်ႈႁွင်ႉဝႃႈပဵၼ်သၢင်ၼၼ်ႉၼႃႇ။ ဢၼ်ၼႆႉပဵၼ်ဢွင်ႈတီႈၸဵတ်းတီႈ တီႈဢၼ်ႁဝ်းမၵ်းမုၼ်ႈ မၵ်းမၼ်ႈဝႆႉၸိူင်ႉၼၼ်ၼႃႇ။ မဵဝ်းဢၼ်သတ်းၶဝ် ၶဝ်ၵေႃႈတေဝႃႈႁဝ်းပဵၼ်ယၵ်ႉၼင်ႇၵဝ်ႇ၊ ၶဝ်တေဝႃႈႁဝ်းပဵၼ်ၵူၼ်း။ ဢၼ်ၸႃႉပဵၼ်ပဵတ်းပဵၼ်ၵႆႇ၊ ဢၼ်ၸႃႉပဵၼ်မူ၊ ဢၼ်ၸႃႉပဵၼ်ၵုင်ႈပဵၼ်ပႃ ၸိူဝ်းၼႆႉၼႆႉ တူဝ်သတ်းထိူၼ်ႇ ဢၼ်တီႈၵူၼ်းႁႃယႃႉႁႃၵဝ်း ႁႃၶႃႈႁႃႁႅမ် မူတ်းၸိူဝ်းၼႆႉၼႆႉ ပေႃးၶဝ်ႁၼ်ၵူၼ်းၼႆၼႆႉ ၶဝ်ၵူဝ်၊ ၶဝ်တေဝႃႈႁဝ်းပဵၼ်ယၵ်ႉဝႃႈ။ ၵွပ်ႈပိူဝ်ႈသင်ၼႆ မၼ်းမေႃၵိၼ်ၼိူဝ်ႉၶဝ်ၼၼ်ႉၼႃႇ။ ႁဝ်းသမ်ႉဝႃႈႁဝ်းပဵၼ်ၵူၼ်းဝႃႈ၊ ၶဝ်သမ်ႉတေဝႃႈႁဝ်းပဵၼ်ယၵ်ႉၼင်ႇၵဝ်ႇ။ ႁဝ်းမေႃၵိၼ်ၼိူဝ်ႉၶဝ်လူး။ ၶဝ်ၵေႃႈၵူဝ်ၵေႃႈႁႄၼင်ႇၵဝ်ႇ။ ပေႃးႁဝ်းၶႃႈႁဝ်းႁႅမ်ၶဝ်ၼႆၵေႃႈ ႁဝ်းၼႆႉမေႃၵိၼ်ၼိူဝ်ႉၶဝ်ဢႃႈ၊ ၶဝ်ၸင်ႇတေဝႃႈႁဝ်းၼႆႉပဵၼ်ယၵ်ႉဝႃႈ၊ ၶဝ်ၵေႃႈတေဝႃႈၸိူင်ႉၼၼ်ၵႃႈႁဝ်းဝႃႈ။ တႃႇတေၽိုၵ်းပဵၼ်ၵူၼ်းၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ပေႃးၵႂၢမ်းပႃႇလိၼႆႉ ႁွင်ႉဝႃႈ မၼုသ်သဝႃႈ၊ ၵႂၢမ်းတႆးႁဝ်းၼႆႉ ပွင်ႇဝႃႈ ၵေႃႉၽူႈၸႂ်လီ။ မၼုသ်သၼႆႉ မၼ်းၸႂ်လီၸိူင်ႉႁိုဝ်ၼႆ ဢၼ်ဝႃႈၼၼ်ႉ ႁၼ်ဝေႇၼေႇယႃႇသတ်ႉတဝႃႇ တင်းမူတ်းတင်းသဵင်ႈ တင်ႈတႄႇတူဝ်သွင်တိၼ် သီႇတိၼ် တူဝ်ဢမ်ႇမီးတိၼ်ၸိူဝ်းၼၼ်ႉ၊ တူဝ်ယူႇၼႂ်းၼမ်ႉလႄႈသင် ယူႇၼိူဝ်လိၼ်လႄႈသင် ယူႇၼႂ်းလိၼ်လႄႈသင် ယူႇၼိူဝ်ဢႃႇၵၢတ်ႇၵၢင်ႁၢဝ်လႄႈသင် မၼ်းဢီးလူမိူၼ်ၼင်ႇလုၵ်ႈမၼ်းဝႃႈ၊ မၼ်းႁၵ်ႉမိူၼ်ၼင်ႇႁၵ်ႉပေႃႈႁၵ်ႉမႄႈဝႃႈ။ ဢၼ်ၼႆႉ ၸင်ႇလႆႈၵိုင်ႇတၢၼ်ႇႁွင်ႉဝႃႈပဵၼ် ပုရိသ မၼုသ်သဝႃႈ။ ႁွင်ႉဝႃႈၽူႈၸႂ်လီဝႃႈ၊ ဢမ်ႇမေႃၼိတ်ႉၸၢၵ်ႈပိူၼ်ႈ၊ ဢမ်ႇမေႃယႃႉမေႃၵဝ်းပိူၼ်ႈ၊ ဢမ်ႇမေႃၶႃႈမေႃႁႅမ်ပိူၼ်ႈဝႃႈ။ ဢၼ်ၼႆႉ ၸင်ႇလႆႈၵိုင်ႇတၢၼ်ႇမႃးႁွင်ႉဝႃႈ ပဵၼ်မၼုသ်သဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ တေလႆႈဝႃႈၸိူင်ႉႁိုဝ်လႃႇ။ ပေႃးႁၼ်ၵႆႇ ၶႂ်ႈၵိၼ်ၵႆႇ ၸိူင်ႉၼႆၼႆႉသင်၊ ပေႃးႁၼ်ပႃ သမ်ႉၶႂ်ႈၵိၼ်၊ ႁၼ်ပႃလိပ်းလိပ်းၵေႃႈ ႁဝ်းဝႃႈၼေႃႈ၊ ႁၼ်ပႃဢၼ်မီးတူဝ်ၼၼ်ႉၵႃႈ။ ပေႃးႁၼ်ပႃ ၶႂ်ႈၵိၼ်ပႃ ပိူၼ်ႈႁွင်ႉဝႃႈမႅဝ်းဢႃႈ၊ ပိူၼ်ႈႁွင်ႉၵူၼ်းမႅဝ်းဢႃႈ။ ပေႃးႁၼ်ပဵတ်းႁၼ်ၵႆႇ သမ်ႉၶႂ်ႈၵိၼ်ပဵတ်းၵိၼ်ၵႆႇၼႆ ပိူၼ်ႈႁွင်ႉၵူၼ်းမႃဝႃႈ။ ပေႃးႁၼ်ဝူဝ်းႁၼ်ၵႂၢႆးၼႆ သမ်ႉၶႂ်ႈၵိၼ်ဝူဝ်းၵိၼ်ၵႂၢႆးၼႆ ပိူၼ်ႈႁွင်ႉဝႃႈသင်၊ ပိူၼ်ႈႁွင်ႉၵူၼ်းသိူဝ်ဝႃႈ။ ဝႃႈၸိူင်ႉၼၼ်ၼႃႇ၊ မၼ်းလေႃးလေးသုၼ်ႇသၢၼ်ၵၼ်ၸိူင်ႉၼၼ်ၼႃႇ၊ ဢမ်ႇႁွင်ႉဝႃႈပဵၼ်မၼုသ်သဝႃႈ။ မၼုသ်သၼႆႉ မၼ်းပဵၼ်ၽူႈၸႂ်လီၼႃႇ။ ႁၼ်ဝေႇၼေႇယႃႇသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ဢီးလူမိူၼ်ၼင်ႇဢီးလူလုၵ်ႈႁဝ်းၼၼ်ႉၼႃႇ။ ပေႃးႁဝ်းတီပေႃႉတီပုပ်ႉတီတီၵေႃႈ ၶွင်ဝႃႈပဵၼ်လုၵ်ႈႁဝ်းၼၼ်ႉၼေႃႈ၊ ပေႃးမၼ်းလိူဝ်ၵမ်းဝႃႈယၢပ်ႇတႄႉတႄႉၵေႃႈ ႁဝ်းဢမ်ႇၶႂ်ႈပေႃႉၼႃႇ။ မဵဝ်းပဵၼ်လုၵ်ႈႁဝ်း ဢၼ်ဝႃႈၼၼ်ႉ ႁၵ်ႉမိူၼ်ၼင်ႇႁၵ်ႉပေႃႈႁၵ်ႉမႄႈၼၼ်ႉၼႃႇ။ ႁဝ်းၶုၵ်းၸႂ်လႆႈ။ ၵူၺ်းၵႃႈ ၵမ်းၵေႇၵႃႈ ႁဝ်းဝႃႈၵမ်းၼမ်ၼႆႉ ဢၼ်ႁၵ်ႉပေႃႈႁၵ်ႉမႄႈ ဢမ်ႇပေႃးၶႂ်ႈမီး။ ၵမ်းၵေႇၵႃႈ ဢၼ်ႁၵ်ႉပေႃႈႁၵ်ႉမႄႈ မီးသင် ပေႃႈႁဝ်းၸိူၵ်ႈၵိၼ်သင် မႄႈႁဝ်းၸိူၵ်ႈၵိၼ်သင် ပေႃႈႁဝ်းယူႇဢမ်ႇလီ မႄႈႁဝ်းယူႇဢမ်ႇလီ ပဵၼ်ႁိုဝ်ၼႆ ၶုၵ်းၸႂ်လႆႈၶဝ် သိုဝ်ႉပၼ်ၶဝ် တူၺ်းထိုင်ပၼ်ၶဝ်ၸိူင်ႉၼႆ။ ဢၼ်ၼႆႉ ၸင်ႇလႆႈၵိုင်ႇတၢၼ်ႇဝႃႈ ႁွင်ႉဝႃႈပဵၼ် မၼုသ်သဝႃႈ။ ပေႃးၵႂၢမ်းတႆးၼႆႉ ႁွင်ႉဝႃႈၵူၼ်းဝႃႈ၊ ၵႂၢမ်းထႆးၼႆႉ သမ်ႉႁွင်ႉဝႃႈၶူၼ်းဝႃႈ၊ ၵႂၢမ်းမၢၼ်ႈၼႆႉ သမ်ႉႁွင်ႉဝႃႈလူႇဝႃႈ။ ၵႂၢမ်းမၢၼ်ႈၼႆႉ မေႃလူႇမေႃတၢၼ်းဝႃႈၼၼ်ႉ သမ်ႉၶႂ်ႈမီးဢထိပ်ႉပႄႇၼင်ႇၵဝ်ႇ၊ မေႃလူႇမေႃတၢၼ်းပိူၼ်ႈဝႃႈ၊ မေႃပၼ်ပိူၼ်ႈ မေႃယိုၼ်ႈပိူၼ်ႈဝႃႈ။ ၵူၺ်းၵႃႈ မၼ်းၵေႃႈဢမ်ႇပႆႇတဵမ်တိူဝ်ႉ။ ပေႃးဝႃႈၵႂၢမ်းထႆးၼႆႉ ႁွင်ႉဝႃႈၶူၼ်းၼႆႉၼႃႇ၊ ၶူၼ်းၼႆႉ ပွင်ႇဝႃႈ မၼ်းလေႃးလေးသုၼ်ႇသၢၼ်ၵၼ်ဝႃႈ ၶူၼ်းၵၼ်ၼၼ်ႉၼႃႇ၊ ၵမ်းႁဵတ်းလီ ၵမ်းႁဵတ်းႁၢႆႉ ၵမ်းႁဵတ်းႁၢႆႉ ၵမ်းႁဵတ်းလီၼၼ်ႉၼႃႇ။ ပေႃးႁဝ်းမႃးဝတ်ႉမႃးဝႃးၼႆႉ ႁဝ်းမႃးယွၼ်းသိၼ်ယွၼ်းထမ်း မႃးဢဝ်သိၼ်ႁႃႈသိၼ်ပႅတ်ႇ ပေႃးပွၵ်ႈၵႂႃႇယဝ်ႉၼႆ သမ်ႉၵႂႃႇၶႃႈၵႆႇၶႃႈပဵတ်းၶႃႈၵႆႇ ၸိူင်ႉၼႆ။ ႁဝ်းဢမ်ႇၶႃႈၼႆသေတႃႉၼႆၵေႃႈ ႁဝ်းသမ်ႉသင်ႇလုၵ်ႈႁႂ်ႈႁဝ်းၵႂႃႇသိုဝ်ႉမႃးၼႆၵေႃႈ ပွင်ႇဝႃႈၶႃႈၼင်ႇၵဝ်ႇဝႃႈၼၼ်ႉ ယမ်ၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၸႂ်ဝူၼ်ႉၶႂ်ႈၵိၼ် သူပ်းလၢတ်ႈဢွၵ်ႇ သမ်ႉလႆႈၵိၼ်တႄႉၵေႃႈ ၽိတ်းယဝ်ႉဝႃႈ ႁဝ်းဢမ်ႇႁႅမ်ၵေႃႈ။ ပေႃးႁဝ်းၵႂႃႇၸႂ်ႉတႄႉ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ႁဵတ်းႁၢႆႉယဝ်ႉၵေႃႈ သမ်ႉႁဵတ်းလီဝႃႈ။ ပေႃး ပေႃးဝၼ်းသိၼ်ဝၼ်းထမ်း မႃးဢဝ်သိၼ်ဢဝ်ထမ်း၊ ပေႃးပွၵ်ႈၵႂႃႇ သမ်ႉၵႂႃႇႁႃပႃႁႃႁွႆလႄႈသင်၊ ၵႂႃႇႁႅမ်ၵႆႇႁႅမ်ပဵတ်းလႄႈသင်၊ ၵႂႃႇႁႅမ်မူႁႅမ်ဝူဝ်းႁႅမ်ၵႂၢႆးလႄႈသင် ၸိူင်ႉၼႆ ပိူၼ်ႈႁွင်ႉဝႃႈ သုၼ်သၢၼ်လေႃးလေးၵၼ်ဝႃႈ၊ ႁွင်ႉဝႃႈ ၶူၼ်းဝႃႈၼၼ်။ ပေႃးၵႂၢမ်းတႆးၼႆႉ ႁွင်ႉဝႃႈ ၵူၼ်းဝႃႈ။ ၵူၼ်းၼႆႉ မၼ်းမီးဢထိပ်ႉပႄႇသင်ဢႃႈ၊ ဢမ်ႇၸၢင်ႈလၢတ်ႈၸိုဝ်ႈဢႃႈ ၵူၼ်းဢၼ်ဝႃႈၼၼ်ႉ။ တေလႆႈဝႃႈႁိုဝ် တူဝ်သွင်တိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႈ လုၵ်ႉၸဝ်ႉယဝ်ႉလုၵ်ႉလႃႈ တိုၼ်ႇမႃးယဝ်ႉ သုၵ်ႈၼႃႈသီၶဵဝ်ႈ။ ပေႃးၶၢၼ်ႉၵေႃႈ ၼွၼ်းထႅင်ႈၼႃႇ၊ ပေႃးထိုင်ၶိင်ႇၵိၼ်ၵေႃႈ လုၵ်ႉၵိၼ်ၼႃႇ၊ ပေႃးၵိၼ်ဢိမ်ႇၵေႃႈ ၼွၼ်းၼႆႉ ဢၼ်ၼႆႉႁွင်ႉဝႃႈ ၵူၼ်းဝႃႈ။ မၢင်ၵေႃႉၵေႃႈ ပေႃးတိုၼ်ႇမႃး သုၵ်ႈၼႃႈသီၶဵဝ်ႈ ပတ်းပတ်းၽဵဝ်ႈၽဵဝ်ႈ ႁဵတ်းၶဝ်ႈႁဵတ်းၽၵ်း ၵႂႃႇၵၢတ်ႇ ၵႂႃႇၵႃႉ ၵႂႃႇၶၢႆ ၸိူင်ႉၼႆ ဢၼ်ၼၼ်ႉႁွင်ႉဝႃႈ ၵူၼ်းဝႃႈ။ တေလႆႈဝႃႈ တူဝ်သွင်တိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႈ လုၵ်ႉၸဝ်ႉယဝ်ႉလုၵ်ႉလႃႈ တိုၼ်ႇမႃးယဝ်ႉ သုၵ်ႈၼႃႈသီၶဵဝ်ႈ၊ ဢၼ်ၵႂႃႇၼႃးၵေႃႈၵႂႃႇၼႃး ဢၼ်ၵႂႃႇႁႆႈၵေႃႈၵႂႃႇႁႆႈ ဢၼ်ၵႂႃႇၵၢတ်ႇၵေႃႈၵႂႃႇၵၢတ်ႇ ဢၼ်ၼႆႉႁွင်ႉဝႃႈ ၵူၼ်းဝႃႈ။ ဢၼ်ၼႆႉႁဝ်းၵေႃႈတေလႆႈၽိုၵ်းပဵၼ် ဢၼ်ႁဝ်းၶိုၼ်ႈဝႃႈပဵၼ်ၵူၼ်းယဝ်ႉၼႆႉ ႁႂ်ႈပေႃးလႆႈပဵၼ်ၵူၼ်းတႄႉၼၼ်ႉ ႁႂ်ႈလႆႈမီးၸႂ်မဵတ်ႉတႃႇၵရုၼႃႇ ၼိူဝ်ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ။ ယႃႇပေထၢင်ႇဝႃႈ ၶဝ်ပဵၼ်မူတ်ႉပူၵ်ႇမူင်ႈမႅင်းၸိူဝ်းၼႆႉ ၶဝ်တူဝ်လဵၵ်ႉလူး ၶဝ်မေႃၵိၼ်လိူတ်ႈႁဝ်းလူး ၶဝ်မေႃၶူပ်းႁဝ်းလူး ႁဝ်းႁႅမ်ၶဝ်ၵေႃႈ ဢမ်ႇပဵၼ်သင်ၼႆ ဢမ်ႇလႆႈဝႃႈ။ ပေႃးဝႄႈလႆႈၼႆႉ မၼ်းလီဝႃႈ။ ပေႃးဢမ်ႇပဵၼ်ၼၼ်ၼႆႉ ပေႃးႁဝ်းမႃးၼင်ႈတြႃး မၼ်းမႃးယႃႉႁဝ်း မၼ်းၵေႃႈ ပေႃးႁဝ်းၸိူၵ်ႈႁႅမ်ယုင်းၼႆႉ ၸိူင်ႉၼႆ ႁဝ်းၸိူၵ်ႈႁႅမ်မူတ်ႉၼႆႉ ၸိူင်ႉၼႆ ၵမ်းၶူပ်းတိတ်းတိတ်းလတ်းလတ်းၼႆႉ မၼ်းလုၵ်ႉတီႈလႂ်မႃးၵေႃႈ ဢမ်ႇႁူႉ မူတ်ႉၼႆႉ ပေႃးႁဝ်းယၢမ်ႈႁႅမ်ၼႃႇ မၼ်းမႃးၵတ်းမႃးၶူပ်းႁဝ်းဢႃႈ။ ယုင်းၵေႃႈ မိူၼ်ၼၼ်ၼင်ႇၵဝ်ႇ မၼ်းလုၵ်ႉတီႈလႂ်မႃးၵေႃႈ ဢမ်ႇႁူႉ ပေႃးမႃးတူၺ်းတႄႉ ဢမ်ႇမီးသင်တႄႉ တီႈလႂ်ၵေႃႈ မေႃပဵၼ် မၼ်းၵေႃႈတိုၼ်းႁၼ်ၵမ်းလဵဝ်။ ၸင်ႇဝႃႈ ၶဝ်တူဝ်လဵၵ်ႉလဵၵ်ႉသေတႃႉၼႆၵေႃႈ ၶဝ်ၵေႃႈႁၵ်ႉတူဝ်ၵူဝ်တၢႆ မိူၼ်ႁဝ်းၼင်ႇၵဝ်ႇဢႃႈၼၼ်ႉ။ ႁဝ်းၵေႃႈႁၵ်ႉတူဝ်ၵူဝ်တၢႆ မိူၼ်ၶဝ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် တေလႆႈႁၼ်ၸိူင်ႉၼၼ်ဝႃႈ ဢၼ်ႁဝ်း သတိၼႂ်းသိၼ်ၼႆႉ မၼ်းပေႃးပဵၼ်ၶေႃႈတီႈၼိုင်ႈယဝ်ႉၼႃႇ။ ပႃႇၼႃႇတိပႃႇတႃႇ ယႃႇပေဢဝ်တူဝ်ၸႂ်ပိူၼ်ႈတၢႆၼၼ်ႉၼႃႇ ပဵၼ်ၶေႃႈတီႈၼိုင်ႈယဝ်ႉလူးၼၼ်ႉ။ ဢၼ်ၼၼ်ႉ ပေႃးပဵၼ်ၸိူင်ႉၼၼ်ၵွၼ်ႇဝႃႈ ၸင်ႇတေႁွင်ႉဝႃႈ ၵေႃႉၽူႈၸႂ်လီဝႃႈ ႁွင်ႉဝႃႈပဵၼ် မၼုသ်သၼၼ်ႉ ၵေႃႉၽူႈၸႂ်လီဝႃႈ။ ၵမ်းၼႆႉ ပေႃးႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၼႆ သမ်ႉတေလႆႈပဵၼ်ၵူၼ်းပုတ်ႉထၽႃႇသႃႇ ၸိုင်လီၵိုင်ႇတၢၼ်ႇ ဢၼ်ႁဝ်းလႆႈမႃးၵိူတ်ႇၼႂ်းမိူင်းၶူင်းၵၢင်ၼႆႉ ဢမ်ႇသုမ်းလွၵ်ႇသုမ်းလၢႆယဝ်ႉဝႃႈ။ ဢၼ်ႁဝ်းမႃးပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ၵူၼ်းပုတ်ႉထသႃႇသၼႃႇၼႆႉ မၼ်းဢမ်ႇၸႂ်ႈဝႃႈ ၵပ်းၵၢႆႇလူၺ်ႈလွင်ႈမၵ်ႉပုင်ႇတိၼ်ႇ၊ မၼ်းဢမ်ႇၸႂ်ႈဝႃႈ ၵပ်းၵၢႆႇလူၺ်ႈလွင်ႈဢိင်ထွင်ႇသူးသူးယိၼ်း၊ မၼ်းဢမ်ႇၸႂ်ႈဝႃႈ ၵပ်းၵၢႆႇလူၺ်ႈလွင်ႈဝႆၵိူတ်ႇ၊ မၼ်းဢမ်ႇၸႂ်ႈဝႃႈ ၵပ်းၵၢႆႇလူၺ်ႈလွင်ႈၽိင်ႈထုင်း ဢမ်ႇၸႂ်ႈ။ ပုတ်ႉထသႃႇသၼႃႇဝႃႈၼၼ်ႉ ႁၼ်ၸႅင်ႈလႅင်းတီႈၵတ်းယဵၼ်ဝႃႈ။ ပုတ်ႉထဢၼ်ဝႃႈၼႆႉ ၵေႃႉႁူႉၵေႃႉတိုၼ်ႇဝႃႈ၊ ၽႃႇသႃႇဢၼ်ဝႃႈၼၼ်ႉ ၸႅင်ႈလႅင်းတီႈၵတ်းယဵၼ်ဝႃႈ။ ၸႅင်ႈလႅင်းတီႈၵတ်းယဵၼ်ၼႆႉ ပဵၼ်သင်၊ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတဝႃႈ။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၸႅင်ႈၸႅင်ႈလႅင်းလႅင်းဝႃႈ။ ဢၼ်ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၸႅင်ႈၸႅင်ႈလႅင်းလႅင်းဝႃႈ။ ၸႅတ်ႈလိူဝ်ဢၼ်ၼႆႉၵေႃႈ ဢမ်ႇမီးဢႃႈဝႃႈ ပေႃးတေဝႃႈတႄႉ။ ၸွင်ႇဝႃႈ ဢၼ်မျၢတ်ႈၼႆႉ ယႃႇပေယွင်ႇဝႃႈ၊ လူဝ်ႇသွၵ်ႈႁႃဢၼ်ၸႅတ်ႈ တီႈမၼ်းယူႇၼႂ်းတူဝ်ၼႂ်းၸႂ်ဝႃႈ။ ယႃႇပေယွင်ႇဢၼ်မျၢတ်ႈဝႃႈ။ ႁဝ်းၼၼ်ႉ ၵႆႉယွင်ႇဢၼ်မျၢတ်ႈလူး၊ တီႈၼႆႈပိူၼ်ႈဝႃႈမျၢတ်ႈဝႃႈ၊ တီႈၼႆႈသူးတွင်းလႆႈဝႃႈ၊ ၼႆႉၽြႃးသူၼႆႉ ပၼ်ၸူၵ်ႈပၼ်လၢပ်ႈဝႃႈ၊ ဝႃႈတီႈၵွင်းမူးၼႆႉၼႆႉ ပဵၼ်ၵွင်းမူးသူးတွင်းပီးဢိူဝ်ႈ၊ ပဵၼ်ၵွင်းမူးမေႃပၼ်ၸူၵ်ႈပၼ်လၢပ်ႈဢိူဝ်ႈ၊ ၽြႃးသူၼႆႉ မေႃပၼ်ၸူၵ်ႈပၼ်လၢပ်ႈဢိူဝ်ႈ၊ မိူင်းၼႆႉ တီႈၼၼ်ႈတီႈၼႆႈ မေႃပၼ်ၸူၵ်ႈပၼ်လၢပ်ႈဢိူဝ်ႈ ၼႆ ႁဝ်းၵႂႃႇယွင်ႇဢၼ်မျၢတ်ႈဝႃႈၼၼ်။ ဢၼ်ၸႅတ်ႈတီႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်း မီးတႄႉတႄႉယူႇ သမ်ႉယုမ်ႇဝႃႈ၊ သမ်ႉၵႂႃႇယုမ်ႇတီႈဢၼ်မၼ်းမျၢတ်ႈဝႃႈ။ ပေႃးမၼ်းမျၢတ်ႈၼႆ ၵႂႃႇတီႈလႂ်ႁဝ်းၵေႃႈၵႂႃႇ၊ ပိူၼ်ႈႁႂ်ႈၶိုၼ်ႈလွႆၵေႃႈၶိုၼ်ႈဢႃႈ၊ ၵႂႃႇၼႂ်းထိူၼ်ႇၵေႃႈၵႂႃႇ၊ ၸႂ်ႉၶၢဝ်းယၢမ်းပဵၼ်လိူၼ်ၵေႃႈမိူဝ်း။ ပေႃးမၼ်းယွင်ႇဢၼ်မျၢတ်ႈၼႆ မၼ်းပဵၼ်ၸိူင်ႉၼၼ်။ ဢၼ်ၸႅတ်ႈဢၼ်ၸၢင်ႇ တီႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်း မၼ်းမီးယူႇလီလီၼႆ ႁဝ်းသမ်ႉဢမ်ႇႁႃဝႃႈ။ ဢၼ်ၼႆႉ ႁဝ်းမႃးၽိုၵ်းႁႂ်ႈႁႃ ၸွင်ႇဝႃႈႁဝ်းၸင်ႇလႆႈပဵၼ်ၵူၼ်းပုတ်ႉထသႃႇသၼႃႇ။ ဢၼ်မၼ်းၸႅတ်ႈလိူဝ်ဢၼ်ၸဵပ်းဢၼ်တုၵ်ႉၶတႄႉ ဢမ်ႇမီးသင်ထႅင်ႈဢေႃႈ ၼႂ်းလေႃးၵလူင်ၼႆႉ။ ဝူၼ်ႉတူၺ်းလီလီ ၸႅတ်ႈလိူဝ်ဢၼ်ၸဵပ်းၼႆႉ ဢမ်ႇမီးဢေႃႈ။ ဢၼ်ၼႆႉ လူဝ်ႇႁႃၸဝ်ႈၸႅတ်ႈဝႃႈ။ ၸဝ်ႈၸႅတ်ႈဢၼ်ဝႃႈၼႆႉ မၼ်းမီးၼႂ်းတူဝ်ၽႂ်ၸႂ်မၼ်းၼႃႇ၊ ဢမ်ႇၸႂ်ႈဝႃႈ ၵူၼ်းႁေႃးမၼ်းၸႅတ်ႈတႄႉ ဢမ်ႇၸႂ်ႈၼင်ႇၵဝ်ႇ။ ႁဝ်းဝႃႈမၼ်းၸႅတ်ႈၵၼ်ၵူႈၵေႃႉ။ ဢၼ်ႁဝ်းမႃးၼင်ႈတြႃးယူႇမိူဝ်ႈလဵဝ်ၼႆႉ ၸဝ်ႈသၢင်ႇၶဝ် ၸဝ်ႈၸၢင်းၶဝ် ႁဝ်းၵီႇယိင်းၸၢႆးၶဝ် ပေႃႈၶၢဝ်မႄႈၶၢဝ်ၶဝ် ၸိူဝ်းၼႆႉၼႆႉ ဢမ်ႇဝႃႈလဵၵ်ႉဝႃႈၼုမ်ႇ ဢမ်ႇဝႃႈထဝ်ႈ သၢမ်ပၢၼ်ၸဵတ်းသႅၼ်းၼႆႉ ၸႅတ်ႈၵၼ်ၵူႈၵေႃႉ။ ၸႅတ်ႈဢမ်ႇၸႅတ်ႈၵေႃႈ တူၺ်းလီလီဢႃႈ၊ ဢၼ်ၸဵပ်းၼႆႉ မီးဢမ်ႇမီး။ ႁဝ်းၸႅတ်ႈတြႃးၵေႃႈ ဢၼ်ဝႃႈဢမ်ႇႁၼ်ၸဵပ်း ဢမ်ႇမီးၵေႃႉလူးၼေႃႈ၊ ၸဵပ်းၵၼ်ၵူႈၵေႃႉ။ ဢၼ်ၼၼ်ႉၼႃႇ ၸႅတ်ႈယဝ်ႉဢႃႈ။ ၸွင်ႇဝႃႈ ပုတ်ႉထဢၼ်ဝႃႈၼၼ်ႉ ၵေႃႉႁူႉဝႃႈ ၵေႃႉတိုၼ်ႇဝႃႈ ႁွင်ႉဝႃႈပဵၼ်ပုတ်ႉထ။ ၽႃႇသႃႇဝႃႈၼၼ်ႉ မၼ်းၸဵပ်းပေႃးတၢၼ်ႇၼၼ်ႉ မၼ်းတုၵ်ႉၶပေႃးတၢၼ်ႇၼၼ်ႉ မၼ်းၶၢၼ်ၸႂ်ပေႃးတၢၼ်ႇၼၼ်ႉ ယင်းႁူႉဝႃႈမၼ်းပဵၼ်ဢၼတ်ႉတၼႆႉ ဢၼ်ၼႆႉပဵၼ်ၽႃႇသႃႇဝႃႈ။ ဢၼ်ၼႆႉၸင်ႇလႆႈၵိုင်ႇတၢၼ်ႇဝႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ။ ပေႃးဢမ်ႇပဵၼ်ၼၼ်ၼႆၼႆႉ ႁဝ်းပဵၼ်ပုတ်ႉထသႃႇ ဢၼ်ၵႅၵ်ႉဢၼ်ပွမ်ဝႃႈ မၼ်းဢမ်ႇၸႂ်ႈဢၼ်တႄႉဢၼ်ၸႅတ်ႈဝႃႈ။ ဢမ်ႇၸႂ်ႈဝႃႈ ပုတ်ႉထသႃႇသၼႃႇၼႆႉ ပိူၼ်ႈၶိုၼ်ႈဝတ်ႉၶိုၼ်ႈၵျွင်းၼမ် ပိူၼ်ႈလႆႈၼုင်ႈၶူဝ်းၶၢဝ်ၶူဝ်းပိူၵ်ႇ လႆႈၵႂႃႇၵျၢင်ႉတြႃး လူဝ်ႇလႆႈၵႂႃႇဝႆႈၽြႃး ယၢင်ႇၸိူဝ်းၼႆႉ ၸင်ႇလႆႈႁွင်ႉဝႃႈပဵၼ်ၵူၼ်းပုတ်ႉထသႃႇသၼႃႇ။ ဢမ်ႇၸႂ်ႈၵေႃႈ ပေႃးၵိူတ်ႇမႃးၼႆတႄႉၵေႃႈ မၼ်းလူဝ်ႇသႂ်ႇၸိုဝ်ႈသႂ်ႇသဵင် ႁႂ်ႈပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၼၼ်ႉပိူၼ်ႈၸင်ႇလႆႈႁွင်ႉဝႃႈပဵၼ်ပုတ်ႉထသႃႇသၼႃႇ။ ၶဝ်ႈဝတ်ႉၶဝ်ႈဝႃးၵေႃႈ ဝႃႈပဵၼ်ပုတ်ႉထသႃႇသၼႃႇ၊ လူဝ်ႇလႆႈလူႇလႆႈတၢၼ်းၼႆၵေႃႈ ဝႃႈပဵၼ်ပုတ်ႉထသႃႇသၼႃႇ၊ လူဝ်ႇလႆႈၵမ်သိၼ်ၵမ်ထမ်းၼႆၵေႃႈ ၵွႆႈဝႃႈပဵၼ်ပုတ်ႉထသႃႇသၼႃႇ။ ဢမ်ႇၸႂ်ႈဝႃႈၼၼ်၊ ဢမ်ႇၸႂ်ႈဝႃႈ လူဝ်ႇလႆႈၼုင်ႈၽႃႈလိူင်သင်ႇၵၢၼ်းၼႆ ဝႃႈပဵၼ်ပုတ်ႉထသႃႇသၼႃႇ ဢမ်ႇၸႂ်ႈဝႃႈ။ မၢင်ပွၵ်ႈႁဝ်းသမ်ႉယုမ်ႇဝႃႈ ပေႃးဝႃႈပဵၼ်ပုတ်ႉထသႃႇသၼႃႇၼႆ မၼ်းတေလႆႈဢွၼ်ၵၼ်ၼွၼ်းဝတ်ႉ တေလႆႈၼုင်ႈၶူဝ်းၶၢဝ်ၶူဝ်းၽိူၵ်ႇသဵင်ႈသဵင်ႈ။ ၵမ်းၼႆႉ ပေႃးႁဝ်းၵႂႃႇတႅၵ်ႈၼႂ်းသႃႇသၼႃႇပိူၼ်ႈ မိူၼ်ၼင်ႇသႃႇသၼႃႇမုသလိမ်ႇ ပေႃးထိုင်ဝၼ်းသုၵ်း ဝၼ်းသုၵ်းမႃးၼႆႉ ပိူၼ်ႈၵေႃႈၼုင်ႈၶူဝ်းၶၢဝ်ၶူဝ်းၽိူၵ်ႇၵေႃႈၵႂႃႇ၊ ပိူၼ်ႈၵေႃႈၽိုၵ်းဢမ်ႇဢိုၼ်ၼမ်ႉလၢႆးၼၼ်ႉၼႃႇ။ ဢၼ်ၼၼ်ႉၵေႃႈ ၶဝ်ထုၵ်ႇလီပဵၼ်ပုတ်ႉထသႃႇသၼႃႇၼင်ႇၵဝ်ႇ။ ၵူၼ်းဢၼ်ပိူၼ်ႈၼုင်ႈၶူဝ်းၶၢဝ်ၶူဝ်းၽိူၵ်ႇၵေႃႈ မီးတင်းၼမ်။ မၼ်းဢမ်ႇၸႂ်ႈဝႃႈ ၵပ်းၵၢႆႇလူၺ်ႈလွင်ႈ လူဝ်ႇလႆႈၼုင်ႈၶူဝ်းၽိူၵ်ႇၶူဝ်းၶၢဝ်ဢႃႈ။ ၵူၺ်းၵႃႈ တီႈႁဝ်းၼုင်ႈၼႆႉ ႁႂ်ႈႁူႉဝႆႉဝႃႈ မိူဝ်ႈလဵဝ်ၼႆႉ ႁဝ်းဢမ်ႇပဵၼ်ၵူၼ်းထမ်ႇမတႃႇယဝ်ႉ၊ ႁဝ်းဢမ်ႇပဵၼ်ၵူၼ်းၵႃႉၵူၼ်းၶၢႆ၊ ႁဝ်းဢမ်ႇပဵၼ်ၵူၼ်းမီးႁေႃမီးႁိူၼ်းယဝ်ႉ။ ထိင်းသိမ်းၼႂ်းတူဝ်ၼႂ်းၸႂ်ႁဝ်း ႁႂ်ႈပေႃးၸိုၼ်ႈပွတ်ႇၶၢဝ်သႂ်၊ ၸႂ်ႁဝ်းၼႆႉ ႁႂ်ႈပေႃးမိူၼ်ၼင်ႇၶူဝ်းႁဝ်း။ ဢထိပ်ႉပႄႇပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵေႃႈၼႆ မိူၼ်ၼင်ႇၸဝ်ႈသင်ႇၶႃႇရႁၢၼ်းၼႆလႄႈ မၼ်းမီးဢၼ်ႁူဝ်ပၢၵ်ႇႁူဝ်ႁဵင်ႁူဝ်မိုၼ်ႇလႄႈ ၵွႆႈဝႃႈပဵၼ်ပုတ်ႉထသႃႇသၼႃႇၵေႃႈ ဢမ်ႇၸႂ်ႈၼင်ႇၵဝ်ႇဝႃႈ။ ပေႃးယူႇယူႇၸိူင်ႉၼၼ်လႄႈ ဢမ်ႇႁဵၼ်းဢဝ်ပရိယတ်ႉၵေႃႈဢမ်ႇႁဵၼ်း ပတိပတ်ႉၵေႃႈဢမ်ႇႁဵတ်းၼႆၵေႃႈ မၼ်းၵေႃႈဢမ်ႇၵိုင်ႇတၢၼ်ႇႁွင်ႉဝႃႈပဵၼ်ၸဝ်ႈသင်ႇၶႃႇရႁၢၼ်းဝႃႈ။ ဝတ်ႉဝႃးၽႃသိူဝ်ႇ တီႈဢၼ်ပိူၼ်ႈဝႃႈဝႆႉ ဝသတိတိ ဢေတေၼႃတိ ဝတ်ႉတေႃး ၼၼ်ႉၼႃႇ။ ဝသတိတိၼႃႇ ဝသတိတိၼႆႉ ပဵၼ်တီႈဢွင်ႈတီႈ တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶၶၢၼ်ၸႂ်ဝႃႈ။ ၸိူင်ႉၼႆႁွင်ႉဝႃႈ ဝသတိတိဝႃႈ။ ဢေတေၼႃတိ ဝတ်ႉတေႃး ဝႃႈ ပဵၼ်ဢွင်ႈတီႈ တႃႇတေၵျၢင်ႉတိုဝ်းၵမ် ၼင်ႇႁိုဝ်လႄႈ ပေႃးတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ၸိူင်ႉၼႆ ၵိုင်ႇတၢၼ်ႇႁွင်ႉဝႃႈပဵၼ်ဝတ်ႉဝႃႈၼၼ်။ ပေႃးဝႃႈမီးဝတ်ႉယႂ်ႇဝတ်ႉလူင် ၵၢၼ်ပရိယတ်ႉၵေႃႈဢမ်ႇသွၼ် ၵၢၼ်ပတိပတ်ႉၵေႃႈဢမ်ႇႁဵၼ်း ဢမ်ႇၵျၢင်ႉဢမ်ႇတိုဝ်းဢမ်ႇၵမ်ၼႆ ပွင်ႇဝႃႈ ပေႃးယူႇဝတ်ႉ ၵိၼ်ၸၢင်ႈပႂ်ႉဝတ်ႉဝႃႈ၊ ပေႃးယူႇၵွင်းမူးၼႆ ၵိၼ်ၸၢင်ႈပႂ်ႉၵွင်းမူးဝႃႈ၊ ပေႃးယူႇပႃႇႁဵဝ်ႈၼႆ ၵိၼ်ၸၢင်ႈပႂ်ႉပႃႇႁဵဝ်ႈဝႃႈ။ မၼ်းဢမ်ႇၸႂ်ႈဝႃႈပဵၼ်ဝုၼ်ၸဝ်ႈဝႃႈၼၼ်။ ပေႃးဢမ်ႇႁတ်း ဢမ်ႇႁဵတ်းၸပ်းမဵဝ်းမၼ်းၵေႃႈ ဢမ်ႇၸႂ်ႈဝႃႈဝုၼ်ၸဝ်ႈလႄႈ လူဝ်ႇလႆႈမီးဢၼ်ႁူဝ်ပၢၵ်ႇႁူဝ်ႁဵင်ႁူဝ်မိုၼ်ႇၼႆ ၵွႆႈဝႃႈပဵၼ်ဝုၼ်ၸဝ်ႈ ဢမ်ႇၸႂ်ႈ။ ဢမ်ႇၸႂ်ႈၵေႃႈ သႃႇသၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ တေလႆႈမီးၵွင်းမူးၼမ်ၼမ်ယဝ်ႉၼႆ။ ၵွင်းမူးဢၼ်ဝႃႈၼၼ်ႉ ႁဝ်းၶႂ်ႈဝႆႈၵိုဝ်းဝႆႈ ဝၼ်းလႂ်ဝႆႈလႂ် ဝၼ်း 10 ပွၵ်ႈ 20 ပွၵ်ႈ 30 ပွၵ်ႈ ပေႃးႁဝ်းဢမ်ႇႁူႉဢထိပ်ႉပႄႇမၼ်းၼႆၵေႃႈ ဢမ်ႇမီးဢထိပ်ႉပႄႇမၼ်းၼင်ႇၵဝ်ႇဢၼ်ၼၼ်ႉ ႁဝ်းလႆႈဝႆႈၼႃႇ။ ပိူၼ်ႈႁဵတ်းၵေႃႈ လႃႈလီႈႁဵတ်းၵႂႃႇၸွမ်းပိူၼ်ႈၸိူင်ႉၼၼ် ၵွင်းမူးဢၼ်ဝႃႈၼၼ်ႉ။ ၵွင်းမူးၼႆႉ ပိူၼ်ႈႁွင်ႉဝႃႈ ၸေႇတီႇ၊ ပုရိသၸေႇတီႇ၊ ပရိၶႃႇရၸေႇတီႇ၊ ထမ်ႇမၸေႇတီႇ။ မၼ်းမီးၸေႇတီႇယူႇသွင်သၢမ်မဵဝ်းၼႃႇ။ ဢဝ်ထၢတ်ႈတေႃႇၽြႃးပဵၼ်ၸဝ်ႈႁဵတ်းဢသင်၊ ဢဝ်ၶိူင်ႈပရိၶႃႇရၽြႃးပဵၼ်ၸဝ်ႈႁဵတ်းဢသင်၊ ဢဝ်ထမ်ႇမၽြႃးပဵၼ်ၸဝ်ႈႁဵတ်းဢသင်၊ ဢၼ်ၼႆႉၸင်ႇတေၵိုင်ႇတၢၼ်ႇႁွင်ႉဝႃႈပဵၼ်ၸေႇတီႇ။ ၵူၺ်းၵႃႈ ၸေႇတီႇၼႂ်းတူဝ်ၼႂ်းၸႂ်တႄႉတႄႉၼႆႉ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး။ ႁဝ်းၵႂႃႇဝႆႈၵွင်းမူးမျၢတ်ႈၵႃႈႁိုဝ်ၼႆၵေႃႈယဝ်ႉ ပေႃးဢမ်ႇႁူႉလွင်ႈၵွင်းမူး ဢမ်ႇႁူႉလွင်ႈၸေႇတီႇၼႆၵေႃႈ ဝႆႈၵေႃႈဝႆႈၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၽႂ်ၵေႃႈႁဵတ်းလႆႈဢႃႈ ၸေႇတီႇတႄႉ။ တေဢဝ်တွင်းႁဵတ်းၵေႃႈလႆႈ တေဢဝ်မၢၵ်ႇဢုတ်ႇမၢၵ်ႇႁိၼ်ႁဵတ်းၵေႃႈလႆႈ။ ပေႃးဢမ်ႇႁူႉဢထိပ်ႉပႄႇမၼ်းၵေႃႈ ၶႂ်ႈဝႆႈဝၼ်းလႂ် 10 ပွၵ်ႈ 20 ပွၵ်ႈၵေႃႈ မၼ်းဢမ်ႇပၼ်ဢၵျူဝ်းႁဝ်းထႅင်ႈၵႃႈႁိုဝ်။ တႃႇမၼ်းတေထူပ်းၺႃးၸေႇတီႇၼႂ်းတူဝ်ၼႂ်းၸႂ်ၼႆႉ တေလႆႈထူပ်းၺႃးၸိူင်ႉႁိုဝ်ၼႆ မိူၼ်ႁဝ်းမႃးၼင်ႈတြႃးယူႇမိူဝ်ႈလဵဝ်ၼႆႉ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆၶူမ်းတႆႇၼႆႉ ဢၼ်ၼႆႉပဵၼ်သင် ပဵၼ်ဝႃႇယေႃးထၢတ်ႈၼႃႇ။ ပိူၼ်ႈႁွင်ႉဝႃႈထၢတ်ႈၼႃႇ ပဵၼ်ဝႃႇယေႃးၸေႇတီႇၼၼ်ႉၼႃႇ ပဵၼ်ထၢတ်ႈၶွင်ထၢတ်ႈလူမ်းဝႃႈ။ ပေႃးၵႂၢမ်းတၢင်းၼႆႉ ပိူၼ်ႈႁွင်ႉဝႃႈထၢတ်ႈ ထၢတ်ႈၼႆႉႁွင်ႉဝႃႈထႃႇတု ထႃႇတုၼႆႉၵေႃႈ ႁွင်ႉဝႃႈၸေႇတီႇၼင်ႇၵဝ်ႇ။ ဢၼ်ႁဝ်းမႃးႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ႁဝ်းႁၼ်ထၢတ်ႈ ႁဝ်းႁၼ်ၸေႇတီႇ ဢၼ်တီႈပဵၼ်ၸေႇတီႇလူမ်း ၸေႇတီႇထၢတ်ႈလူမ်း။ ဢၼ်ႁဝ်းမႃးႁၼ်မႆႈ ႁၼ်ၵတ်း ႁၼ်ဢုၼ်ႇႁၼ်ၼၢဝ်ၼႆႉ ႁွင်ႉဝႃႈတေႇၸေႃးထၢတ်ႈ။ တေႇၸေႃးထၢတ်ႈၼႆႉပဵၼ်ထၢတ်ႈၾႆး ပိူၼ်ႈႁွင်ႉဝႃႈတေႇၸေႃးထၢတ်ႈ။ ဢၼ်ၼႆႉပဵၼ်ၸေႇတီႇၾႆးဢႃႈ။ ၵေႃႈၼႆ ဢၼ်ႁဝ်းမႃးႁၼ်ၼၼ်ႉ ၼၵ်းဢၼ်ဝဝ် ဢၼ်ဢွၼ်ႇ ဢၼ်ၶႅင်ၼႆႉ ပဵၼ်ပထဝီထၢတ်ႈ ႁွင်ႉဝႃႈထၢတ်ႈလိၼ်။ ဢၼ်ၼႆႉ သေႇတီႇၵေႃႈဝႃႈ ပေႃးၵႂၢမ်းပႃႇလိၼႆႉ ပိူၼ်ႈႁွင်ႉဝႃႈ ၸေႇတိၼၼ်ႉၼႃႇ။ ပေႃးဝႃႈၵႂၢမ်း ၸေႇတိၵေႃႈလႆႈ ထႃႇတုၼႆႉၵေႃႈလႆႈ မၼ်းပဵၼ်ဢၼ်လဵဝ်ၵၼ်ၼႃႇ။ ပေႃးႁၼ်ဢၼ်ၼႆႉ ႁွင်ႉဝႃႈၼႆႉ မၼ်းပဵၼ်ယူႇထၢတ်ႈလိၼ်။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉယူႇၼႆႉ ပဵၼ်ထၢတ်ႈၼမ်ႉ ပဵၼ်သေႇတီႇၶွင်ၼမ်ႉၼႆႉ။ ဢၼ်ၼႆႉ မၼ်းႁၼ်ဢၼ်တႄႉဝႃႈ ဢၼ်ႁဝ်းမႃးၼင်ႈလပ်းတႃႁၢဝ်ၼႆႉ ဢၼ်ႁဝ်းႁၼ်တၢင်းၼွၵ်ႈၼႆႉၼႆႉ မၼ်းပဵၼ် ပိူၼ်ႈႁွင်ႉဝႃႈ မၼ်းပဵၼ်ရူႇပထမ်းၵၼ်ၼႃႇ၊ မၼ်းပဵၼ်ၽၢင်ႁၢင်ႈတၢင်းၼွၵ်ႈၵူၺ်းဝႃႈ။ မၼ်းဢမ်ႇၸႂ်ႈဝႃႈ ၵပ်းၵၢႆႇလူၺ်ႈလွင်ႈသေႇတီႇ မီးၼမ်ၼႆ ၵွႆးဝႃႈပဵၼ်ပုတ်ႉထသႃႇသၼႃႇ ဢမ်ႇၸႂ်ႈဝႃႈ။ တၢင်ႇသႃႇသၼႃႇ ပိူၼ်ႈၵေႃႈႁဵတ်းတင်းၼမ် သေႇတီႇၼႆႉ ႁဵတ်းၵႂႃႇႁဵတ်းမႃး ၼႂ်းမိူင်းထႆးမိူဝ်ႈလဵဝ်ၼႆႉ ပေႃးၵူၼ်းတၢႆ ၶဝ်ယင်းႁဵတ်းသေႇတီႇ ႁဵတ်းမိူၼ်ႁၢင်ႈသေႇတီႇသႂ်ႇ။ ပေႃးဢမ်ႇႁူႉၼႆ ႁဝ်းထၢင်ႇဝႃႈပဵၼ်သေႇတီႇ မၼ်းဢမ်ႇၸႂ်ႈၼႃႇ။ မၼ်းပဵၼ်ၵုတ်း မၼ်းပဵၼ်တီႈၵူၼ်းတၢႆသႂ်ႇၵၼ်ၼႃႇ။ မၼ်းႁဵတ်းလေႃးလႄးသုၼ်သၢၼ်ၵၼ်ၼၼ်ႉၼႃႇ။ မိူဝ်ႈလဵဝ်ၼႆႉ ၵူၼ်းပေႃးမီးငိုၼ်းမီးသင်ၵေႃႈ ၶႂ်ႈၵေႃႇသေႇတီႇၵေႃႈၵေႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈပၼ်ၶႂၢင်ႉတႄႉ ဢၼ်တႃႇတေၵေႃႇသေႇတီႇ ၵွင်းမူးလႄႈ ၵိုင်ႇဝႆႈၵိုင်ႇသႃလႆႈၼႆႉ ၼိုင်ႈ ၽြႃးပဵၼ်ၸဝ်ႈ ထႃႈတေႃႇၽြႃးပဵၼ်ၸဝ်ႈ ပရိၵ်ႉၶႃႇရႃႇၽြႃးပဵၼ်ၸဝ်ႈ ဢုတိသၽြႃးပဵၼ်ၸဝ်ႈ ဢၼ်ၼႆႉလႆႈၵိုင်ႇဝႆႈယူႇ။ သွင်မႃး ထၢတ်ႈၸဝ်ႈရႁၢၼ်းတႃႇ တႃႇတေၵေႃႇသေႇတီႇၼႆႉ ႁဵတ်းလႆႈယူႇ။ သၢမ်မႃး ပၸ်ႉၸေႇၵပုတ်ႉထ ဢၼ်ၼႆႉၵေႃႈ ၵေႃႇသေႇတီႇ ၵွင်းမူးလႄႈ ဝႆႈၵေႃႈလႆႈယူႇ။ ၵေႃႈၼႆ သီႇမႃးၼႆႉ ၶုၼ်ၸၵ်ႉၵဝတ်ႉတိရႃႇၸႃႇဝႃႈ ဢၼ်ၼႆႉတႄႉ ၵိုင်ႇတၢၼ်ႇ ႁဵတ်းသေႇတီႇ ၵွင်းမူးလႄႈ ႁဝ်းၵိုင်ႇတၢၼ်ႇဝႆႈယူႇဝႃႈ။ လိူဝ်သေၼၼ်ႉၼႆႉ မၼ်းၵိုင်ႇတၢၼ်ႇဝႆႈဝႃႈ မၼ်းထုၵ်ႇ မၼ်းဢၢပ်ႈဝႃႈ တႃႇတေႁဵတ်းသေႇတီႇၼႆႉ။ ၸင်ႇဝႃႈ ၼႂ်းလွင်ႈတၢင်းသေႇတီႇ ၵွင်းမူးၼၼ်ႉၼႆႉၵေႃႈ မၼ်းဢမ်ႇၸႂ်ႈဝႃႈ ၵပ်းၵၢႆႇလူၺ်ႈလွင်ႈ ပေႃးပဵၼ်ၵူၼ်းပုတ်ႉထသႃႇသၼႃႇၼႆ တေလႆႈႁဵတ်းသေႇတီႇ ၵွင်းမူး ၼႆ မၼ်းဝႃႈ မၼ်းဢမ်ႇၸၢင်ႈၵႂႃႇမၵ်းမၼ်ႈလႆႈ။ ၼၼ်ႉၵေႃႈ ၵူၼ်းပုတ်ႉထသႃႇသၼႃႇၼႆႉၼႆႉ မၼ်းတေလႆႈႁဵတ်းၽြႃးၼမ်ၼမ်ဢႃႈ၊ တေလႆႈႁဵတ်းၽြႃးသူႇယႂ်ႇလိူဝ်ပိူၼ်ႈၼႃႇ။ မိူဝ်ႈလဵဝ်ၵႆႉဝႃႈၼႃႇ ၽြႃးယႂ်ႇလိူဝ်ပိူၼ်ႈ ၼႂ်းလူၵ်ႈၵမ်ႇၽႃႇၼႆႉ ပိူၼ်ႈႁဵတ်းၶေႉၶဵင်ႇၵၼ်ၼႃႇ မိူဝ်ႈလဵဝ်။ မၼ်းဢမ်ႇၸႂ်ႈၸိူင်ႉၼၼ်ဝႃႈ၊ ၽြႃးပဵၼ်ၸဝ်ႈၼႆႉ မၼ်းဢမ်ႇၸႂ်ႈဝႃႈ ၵပ်းၵၢႆႇလူၺ်ႈ ၼႄၽၢင်ႁၢင်ႈ ဢမ်ႇၸႂ်ႈဝႃႈ။ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မၼ်းပဵၼ်ၽူႈႁူႉၽူႈတိုၼ်ႇဝႃႈ၊ ၵေႃႉႁူႉၵေႃႉတိုၼ်ႇဝႃႈ၊ ႁူႉဝႃႈၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတဝႃႈ၊ တိုၼ်ႇၵေႃႈပွင်ႇဝႃႈ မၼ်းဢမ်ႇတၢႆၼၼ်ႉၼႃႇ။ ၽြႃးပဵၼ်ၸဝ်ႈၼႆႉ လႆႈဢမတထၢတ်ႈႁဝ်းလူး။ ဢၼ်ၼႆႉဝႃႈ မၼ်းပဵၼ်ၵႂၢမ်းသွၼ်ဝႃႈ၊ မၼ်းဢမ်ႇၸႂ်ႈပဵၼ်ၽၢင်ႁၢင်ႈဝႃႈ။ ပေႃးပဵၼ်ၼၼ်မႃးၼႆ ႁဝ်းတေၵႂႃႇယုမ်ႇဝႃႈ ၽြႃးၼႆႉ မီးၸူၵ်ႈမီးလၢပ်ႈ ၽြႃးၼႆႉ ပၼ်သူးပၼ်လၢပ်ႈၼႆ လွင်ႈၼမ်ႉထမ်းၵႂၢမ်းသွၼ် ၶွင်ပုတ်ႉထၵမ်းၽြႃးပဵၼ်ၸဝ်ႈၼႆႉ ႁဝ်းတေဢမ်ႇဢဝ်ၶဝ်ႈၸႂ်ဢႃႈ။ ႁဝ်းတေၵႂႃႇယွၼ်းၸူၵ်ႈယွၼ်းလၢပ်ႈ တိၵ်းတိၵ်းဢႃႈ။ ဢၼ်ၼႆႉၵေႃႈ ႁဝ်းႁၼ်မႃးတင်းၼမ် တီႈပိူၼ်ႈႁဵတ်းမၼ်းၼႃႇ။ ၵေႃႈၼႆ ပေႃးပဵၼ်ၵူၼ်းပုတ်ႉထသႃႇသၼႃႇၼႆ တေလႆႈမီးပိတၵၢတ်ႈသၢမ်ၵွင်ႁႃႉၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇဢႃႈ။ မၢင်ၵေႃႉသမ်ႉ ဢဝ်မႃးဝၢင်းဝႆႉၵူၺ်းၼႃႇ ၼႂ်းထမ်းပိတၵၢတ်ႈသၢမ်ၵွင်ၼႆႉ ၼႆႉမၼ်းပဵၼ်ႁိုဝ် ဢမ်ႇဢၢၼ်ႇတူၺ်းႁေပွၵ်ႈၼႆ။ မၢင်ပွၵ်ႈၼႆႉ လူႇထမ်းပိတၵၢတ်ႈသၢမ်ၵွင်ဢႃႈ လူႇဝႆႉၸိူင်ႉၼၼ်ၵူၺ်း ၼႆႉမၼ်းပဵၼ်ၸိူင်ႉႁိုဝ် ဢၵျွင်းဢၵျူဝ်းမၼ်းပဵၼ်ၸိူင်ႉႁိုဝ် ၽြႃးပဵၼ်ၸဝ်ႈႁဝ်း ႁေႃးတြႃးၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ ဢၽိထမ်ႇမႃႇၼႆႉ မီးလၢႆၸၢမ်း၊ သုတ်ႉတၼ်ႇတႃႇၼႆႉ မီးလၢႆၸၢမ်း၊ ဝိၼယၼႆႉ မီးလၢႆၸၢမ်း။ မၼ်းပဵၼ်လွင်ႈသင်တႄႉတႄႉ ႁဝ်းၵေႃႈဢမ်ႇယၢမ်ႈလူယၢမ်ႈဢၢၼ်ႇတူၺ်းႁေပွၵ်ႈ။ ဢၼ်ၼႆႉၵေႃႈ ပွင်ႇဝႃႈ ဢဝ်ၸိုဝ်ႈမၼ်း လွၵ်ႇလွၵ်ႇလၢႆလၢႆၵူၺ်းဝႃႈ ၼႆႉမၼ်းပဵၼ်ႁိုဝ် ႁဝ်းဢမ်ႇႁူႉဢထိပ်ႉပႄႇမၼ်းတႄႉ။ ဢၼ်ၼၼ်ႉၵေႃႈ ဢမ်ႇၸႂ်ႈဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇတႄႉဝႃႈ။ ၼၼ်ႉၵေႃႈ ႁဵၼ်းႁူႉဢဝ်လွင်ႈပၢႆးမေႃပိင်ႇၺႃႇ ၼႂ်းထမ်းပိတၵၢတ်ႈသၢမ်ၵွင်ၼၼ်ႉ ႁဵၼ်းႁူႉယူႇမႃးသေတႃႉၼႆၵေႃႈ တူဝ်ၸဝ်ႈၵဝ်ႇၵေႃႈ သမ်ႉဢမ်ႇသွၼ် ယဝ်ႉၵေႃႈ တူဝ်ၸဝ်ႈၵဝ်ႇၵေႃႈ သမ်ႉဢမ်ႇႁဵတ်းၸွမ်း၊ သွၼ်ပိူင်ၼိုင်ႈ သမ်ႉၵႂႃႇႁဵၼ်းပိူင်ၼိုင်ႈ သမ်ႉၵႂႃႇသွၼ်ပိူင်ၼိုင်ႈ၊ ဢၼ်ၼၼ်ႉၵေႃႈ ဢမ်ႇၸႂ်ႈပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ပေႃးဝုၼ်ၸဝ်ႈၵႂႃႇသွၼ်လွင်ႈပၢႆးမၢၵ်ႈမီးၼႆၵေႃႈ ပဵၼ်ၵူၼ်းၵႃႉၵူၼ်းၶၢႆဝႃႈ။ ပေႃးၵႂႃႇသွၼ်လွင်ႈတၢင်းၽုၵ်ႇသွႃႈႁွမ်ၼႆၵေႃႈ မိူၼ်ၼင်ႇၸဝ်ႈႁႆႈၸဝ်ႈၼႃးၵူၺ်းဝႃႈ။ ပေႃးၵႂႃႇသွၼ်လွင်ႈပၢႆးၵၢၼ်ဝၢၼ်ႈၵၢၼ်မိူင်းၼႆၵေႃႈ ပဵၼ်သိုၵ်းၵူၺ်းဝႃႈ။ ဢမ်ႇၸႂ်ႈပဵၼ်မုၼ်ၸဝ်ႈတႄႉဝႃႈ။ ပေႃးပဵၼ်မုၼ်ၸဝ်ႈတႄႉၼႆ ထမ်းပိတၵၢတ်ႈသၢမ်ၵွင် တီႈၽြႃးပဵၼ်ၸဝ်ႈႁေႃးမႃးလုမ်းလုမ်း ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ မၼ်းလူဝ်ႇဢဝ်ဢွၵ်ႇမႃးသွၼ်တီႈၼႆႈ။ မၼ်းမီးဝႆႉယူႇၼၼ်ႉၼႃႇ။ မၼ်းလူဝ်ႇၵူဝ် လူဝ်ႇသွၼ်ႁတ်းႁတ်းၼၼ်ႉၼႃႇ။ ၵူၼ်းတီႈႁဵၼ်းပရိယတ်ႉမၼ်းၼၼ်ႉၵေႃႈ ၵူၼ်းပတိပတ်ႉၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵေႃႈတေလႆႈၵျၢင်ႉတိုဝ်းၵမ်တူဝ်ၸဝ်ႈၵဝ်ႇ ပေႃးလႆႈႁွတ်ႈၸွတ်ႇထိုင်လႄႈသင် တေႃႇတႄႉလႆႈၵႂႃႇထိုင်ၼၼ်ႉလႄႈသင် ၼိုင်ႈၵုၼ်ၵုၼ်လႆႈလႄႈသင်ၼႆႉ ဢၼ်တီႈတူဝ်ၸဝ်ႈၵဝ်ႇလႆႈထူပ်းလႆႈၺႃးမႃးၼၼ်ႉၼႆႉ ၵွႆးဢဝ်မႃးသွၼ်။ ဢၼ်ၼႆႉၼႆၸိုင် တေၵိုင်ႇတၢၼ်ႇ ႁွင်ႉဝႃႈ ဢၼ်ႁဝ်းဝႃႈတင်းမူတ်းတင်းသဵင်ႈ ပေႃးႁဝ်းပွင်ႇၸႅင်ႈလႅင်းၸႂ် ၶဝ်ႈၸႂ်ယဝ်ႉဝႃႈ ပုတ်ႉထၼႆႉ ၵေႃႉႁူႉၵေႃႉတိုၼ်ႇ၊ ၽႃႇသႃႇၼႆႉ ၸႅင်ႈလႅင်းတီႈၵတ်းယဵၼ်။ ပုသ္တေတိ ဢေတေၼႃတိ ပုတ်ႉထေႃး ၼႆၼႃႇ။ ဢၼ်ၼႆႉ ပုသ္တေတိ ဢေတေၼႃတိ ပုတ်ႉထေႃး၊ ပုတ်ႉထေႃး ဢၼ်ဝႃႈၼၼ်ႉ ပဵၼ်ၵေႃႉႁူႉ ႁူႉဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ ဢမ်ႇတၢႆ။ ၽြႃးပဵၼ်ၸဝ်ႈၼႆႉ လႆႈယႃဢမတ ႁွင်ႉဝႃႈ မိူဝ်ႈၼေႃႇလွင်းႁဝ်း ယင်းတိုၵ်ႉသၢင်ႈပႃႇရမီႇ တႃႇတေပဵၼ်ၽြႃးပဵၼ်ၸဝ်ႈ မိူၼ်ၼင်ႇ ၸဝ်ႈၸၢႆးသိတ်ႉထတ်ႉထ ဢွၵ်ႇဝူတ်ႇၼႂ်းၶၢဝ်းတၢင်း ဢႃႇယု 29 တေႃႇထိုင် ႁွတ်ႈထိုင်မႃး 35 တြတ်ႉသရူႉပဵၼ် သမ်ႇမႃႇသမ်ႇပုတ်ႉထ မိူဝ်ႈလိူၼ် 6 မူၼ်း ဢၼ်ၼၼ်ႉႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ ၸဝ်ႈၸၢႆးသိတ်ႉထတ်ႉထ ဢၼ်ဝႃႈၼၼ်ႉ ၵွႆပႅတ်ႈယဝ်ႉဝႃႈ ၶိုၼ်ႈမႃးပဵၼ်ၽြႃးပဵၼ်ၸဝ်ႈၵေႃးတမ။ ၼႂ်းၶၢဝ်းတၢင်းၽြႃးပဵၼ်ၸဝ်ႈၵေႃးတမ မိူဝ်ႈဢၼ်ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ ၵိူတ်ႇၶိုၼ်ႈယဝ်ႉၼႆၵေႃႈ ၼိပ်ႉပၢၼ်ႇဢၼ်ၼၼ်ႉ ပိူၼ်ႈႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ၵမ်းၼႆႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်း လႆႈသွၼ်ပၼ် ဝေႇၼေယသတ်ႉတဝႃႇ ၼႂ်းထမ်းပိတၵၢတ်ႈသၢမ်ၵွင် လႆႈထိုင်မႃးယူႇ 45 ဝႃႇ လုမ်းလုမ်းယဝ်ႉၼႆလႄႈ ထိုင်မႃးဢႃႇယုၵႅၼ်ႇၸဝ်ႈ 80 တဵမ်ဝႃႇၸဝ်ႈ 45 ဝႃႇယဝ်ႉၼႆၵေႃႈ ၶဝ်ႈသူၼ်မႁႃၶမ်းၵႂႃႇ မိူဝ်ႈလိူၼ် 6 မူၼ်း ဢၼ်ၼၼ်ႉႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထဝႃႇ။ ၼိပ်ႉပၢၼ်ႇၼၼ်ႉႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇဝႃႇ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈ သူႇတီႈသွင်။ ၵမ်းၼႆႉ သူႇတီႈသၢမ် တီႈဢၼ်ႁဝ်းလႆႈမႃးထူပ်းယူႇ မိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ႁွင်ႉဝႃႈ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထဝႃႇ။ ထမ်ႇမၼႆႉ ပွင်ႇဝႃႈ ဢၼတ်ႉတ။ မၼ်းဢမ်ႇၸႂ်ႈဝႃႈ ထမ်ႇမၼႂ်းလိၵ်ႈၼႂ်းလၢႆး ဢမ်ႇၸႂ်ႈ။ ဢၼ်ႁဝ်းလႆႈမႃးထွမ်ႇမႃးယိၼ်း မႃးၵျၢင်ႉတိုဝ်းၵမ် တြႃးဢၼ်ဝႃႈၼၼ်ႉ တြႃးဢၼ်ဝႃႈၼၼ်ႉ ပဵၼ်ထမ်းၼၼ်ႉၵမ်းလဵဝ်ဢႃႈ။ ထမ်းၼၼ်ႉၵေႃႈ ပဵၼ်သင် ပဵၼ်ဢၼတ်ႉတၼၼ်ႉၵမ်းလဵဝ်ဢႃႈ။ ႁွင်ႉဝႃႈ ထမ်ႇမ။ ဢၼ်ႁဝ်းလႆႈမႃးထွမ်ႇယိၼ်းယူႇမိူဝ်ႈလဵဝ်ၼႆႉ ဢၼတ်ႉတၼႆႉ ပွင်ႇဝႃႈ ႁဝ်းထူပ်းၺႃးၽြႃးပဵၼ်ၸဝ်ႈ ထမ်ႇမထႃႇတု။ ဢမ်ႇၸႂ်ႈဝႃႈ သေႇတီႇၵွင်းမူး တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ဢမ်ႇၸႂ်ႈ။ တေလႆႈၵႂႃႇႁွတ်ႈထိုင်မိူင်းဢိၼ်ႇတိယပုၼ်ႉႁႃႉ၊ တေလႆႈၵႂႃႇႁွတ်ႈထိုင်မိူင်းသီႇရိလင်ႇၵႃႇပုၼ်ႉႁႃႉ၊ တေလႆႈၵႂႃႇႁွတ်ႈထိုင်မိူင်းထႆးပုၼ်ႉႁႃႉ၊ တေလႆႈၵႂႃႇႁွတ်ႈထိုင်သူၺ်ႇတၵုင်ႇပုၼ်ႉႁႃႉ ဢမ်ႇၸႂ်ႈ။ ထႃႇတုဢၼ်ဝႃႈၼႆႉ မၼ်းၵိူတ်ႇၶိုၼ်ႈမႃးတီႈၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ဝႃႇယေႃးထၢတ်ႈ၊ ဢၼ်မႆႈၵတ်းဢုၼ်ႇၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ၊ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ပထဝီႇထၢတ်ႈ၊ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ။ ဢၼ်ၼႆႉပွင်ႇဝႃႈ ထႃႇတုဢႃႈ။ ၼႆႉႁၼ်ၵူႈၵေႃႉၼၼ်ႉလႄႈ။ ထမ်ႇမၼႆႉၵေႃႈ ႁဝ်းၵေႃႈတိုၼ်းဝႃႈ ဢၼတ်ႉတဢေႃႈၼႃႇ။ ထမ်းၼႆႉၵေႃႈ ပဵၼ်တြႃးၼၼ်ႉၼႃႇ။ ႁဝ်းမႃးဢွၼ်ၵၼ်ႁဵတ်းတြႃးၼၼ်ႉ ပွင်ႇဝႃႈ ဢွၼ်ၵၼ်မႃးႁႃဢၼတ်ႉတ၊ ပွင်ႇဝႃႈ ႁႃဢၼတ်ႉတ၊ ႁႃတြႃးၼၼ်ႉ ပွင်ႇဝႃႈ ႁဝ်းမႃးႁႃဢၼတ်ႉတ။ ထမ်ႇမထႃႇတု မႃးႁႃသင်လႃႇၼႆ မႃးႁႃၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ႁွင်ႉဝႃႈ ႁႃၼႆႉ ႁႃထၢတ်ႈၼႆႉ ႁႃထၢတ်ႈၸႅတ်ႈ တီႈမၼ်းယူႇတီႈၼႆႈၵမ်းလဵဝ်ဢႃႈ။ မၼ်းၸႅတ်ႈတၢင်ႇတီႈၼႆႉ မၼ်းယင်းပဵၼ်ဢၼ်ပွမ်ဢၼ်ၵႅတ်ႇၵႄႈ။ မၼ်းမႅတ်ႈတၢင်ႇတီႈၼႆႉ မၼ်းၸႅတ်ႈမိူၼ်တီႈဢၼ်ႁဝ်းလႆႈထူပ်းၺႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ၸႅတ်ႈလိူဝ်ၼႆႉၵေႃႈ ဢမ်ႇမီးသင်ထႅင်ႈ ႁွင်ႉဝႃႈ ထႃႇတု။ သမ်ႇမႃႇသမ်ႇပုတ်ႉထၼၼ်ႉလူး သမ်ႉပဵၼ်သင်ၼႆ သမ်ႇမႃႇၼႆႉ ပွင်ႇဝႃႈ သမ်ႇမႃႇတိတ်ႉထိဝႃႈ သမ်ႇမႃႇသင်ႇၵပ်ႉပဝႃႈ ဢၼ်ဝႃႈ သမ်ႇမႃႇသမ်ႇပုတ်ႉထၼၼ်ႉ ဢမ်ႇၸႂ်ႈဝႃႈ ပဵၼ်ႁၢင်ႈၽၢင်ၽြႃးပဵၼ်ၸဝ်ႈလႄႈ ဝႃႈပဵၼ်သမ်ႇမႃႇသမ်ႇပုတ်ႉထ ဢမ်ႇၸႂ်ႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇၸၢင်ႈၸွႆႈႁဝ်းလႆႈ၊ ၶႂ်ႈၵႂႃႇယွၼ်းၸိုဝ်ႈယွၼ်းၼႃႇ မၼ်းဢမ်ႇပၼ်ႁဝ်းလႆႈ။ တူဝ်မၼ်းၸဝ်ႈမီးယူႇသေတႃႉၼႆၵေႃႈ တိုၼ်းဢမ်ႇပၼ်လႆႈ။ တြႃးၼႆႉ ပေႃးႁဝ်းဢမ်ႇႁဵတ်းၸွမ်း ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ပဵၼ်ၽူႈမီးပိင်ႇၺႃႇ လိူဝ်သေဢဝ်ပိင်ႇၺႃႇ ၶေႃႈသင်ႇၵႂၢမ်းသွၼ် တီႈမၼ်းၸဝ်ႈလႆႈႁေႃးဝႆႉ ၼႂ်းၶၢဝ်းတၢင်း 45 ဝႃႇလုမ်းလုမ်း ၼႂ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင် ဢၼ်ၼႆႉပဵၼ်သဵၼ်ႈတၢင်းၼမ်ႇပၢတ်ႈၼိုင်ႈ တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇလႆႈၼႆႉ တေလႆႈယၢင်ႈၸွမ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ဢၼ်ၼႆႉပဵၼ် သမ်ႇမႃႇသမ်ႇပုတ်ႉထ။ ပေႃးႁဝ်းႁူႉႁဵၼ်းႁူႉယူႇၸိူင်ႉၼႆယဝ်ႉၼႆၵေႃႈ ၸင်ႇတေၵိုင်ႇတၢၼ်ႇဝႃႈ ဢၼ်ႁဝ်းပဵၼ်ၵူၼ်းယဝ်ႉၼႆလႄႈ ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆၼႆႉ ဢၼ်ၼႆႉ ႁဝ်းပဵၼ်ၵူၼ်းပုတ်ႉထ။ ပေႃးဝႃႈႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၸိူင်ႉၼႆၼႆႉ မၼ်းပဵၼ်ပုတ်ႉထၵႅတ်ႇၵႄႈ ဝႃႈၸွမ်းၽိင်ႈၸွမ်းထုင်းၵႄႈ ဝႃႈၸွမ်းလိၵ်ႈၸွမ်းလၢႆး ဝႃႈၸွမ်းမၵ်ႉပုင်ႇတိၼ်ႇ ၶႅပ်းမၢႆတူဝ် ဝႃႈၸွမ်းဢိၼ်ႇထွင်ႇသုသုယိၼ်း ဝႃႈၸွမ်းဝႂ်ၵိူတ်ႇၵႄႈ မၼ်းဢမ်ႇၸႂ်ႈပဵၼ်ဢၼ်တႄႉ။ ပေႃးလႆႈမႃးထူပ်းမႃးယိၼ်းမႃးၵျၢင်ႉတိုဝ်းၵမ် ဢၼ်ၼႆႉ ၸင်ႇတေဝႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ၊ ၵူၺ်းၵႃႈပဵၼ်ပုတ်ႉထၽႃႇသႃႇဢၼ်ၸႅတ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈႁူႉ ႁူႉဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတႃႉ တိုၼ်းဢမ်ႇတၢႆ။ ၽႃႇသႃႇၼႆႉ ၸႅင်ႈလႅင်းတီႈၵတ်းယဵၼ် တီႈဢၼ်မၼ်းၸဵပ်းၸဵပ်း သႅပ်ႇသႅပ်ႇ မႆႈမႆႈ ၵႅၼ်ႇၵႅၼ်ႇ တီႈမၼ်းၸဵပ်းတီႈတူဝ်ၵေႃႈယဝ်ႉ မၼ်းဢမ်ႇမီးတူဝ် ဢၼတ်ႉတႃႉ။ ၸဵပ်းတီႈၸႂ်ၵေႃႈယဝ်ႉ မၼ်းဢမ်ႇမီးၸႂ် ဢၼတ်ႉတႃႉ။ ၸဵပ်းၵႂႃႇတင်းသဵင်ႈၼႆႉၵေႃႈ ၸဵပ်းၼႆႉၵေႃႈ မၼ်းဢမ်ႇမီး ဢၼတ်ႉတႃႉ။ ဢၼ်ၼႆႉ ပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈလႃႈ။ ပေႃးပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈၼၼ်ႉဝႃႈၼၼ်ႉ တႃႇတေဢမ်ႇပဵၼ်ဢရိယႃႇၼႆႉ ဢမ်ႇမီးဢႃႈ။ ၸိုင်တေပဵၼ်မၢၼ်ႇမၢၼ်ႇ ၼႂ်းၼႃႈသီႇၼႃႈၼႆႉ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ ၼႃႈၼိုင်ႈၵေႃႈၼႃႈၼိုင်ႈ တေလႆႈဢႃႈ။ ပေႃးႁဝ်းၶတ်းၸႂ်ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတႃႉ၊ ယုမ်ႇယမ်ဝႃႈၸဵပ်းၼႆႉပဵၼ်ဢၼတ်ႉတႃႉ၊ ယုမ်ႇယမ်ဝႃႈတုၵ်ႉၶၼႆႉမၼ်းပဵၼ်ဢၼတ်ႉတႃႉ၊ မၼ်းၸႅင်ႈမၼ်းလႅင်းလီလိူဝ်ၼႆႉၵေႃႈ ဢမ်ႇမီးသင်ထႅင်ႈဢႃႈ။ ႁဝ်းယင်းမေႃဝူၼ်ႉဝၢင်းပဵၼ်ဢၼတ်ႉတႃႉလႄႈၼႆႉ ပွင်ႇဝႃႈမၼ်းၸႅင်ႈလႅင်းလီၼႃႇယဝ်ႉ။ ၼႆႉႁဝ်းပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၵေႃႈ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ႁဝ်းသမ်ႉဢမ်ႇႁူႉၸၵ်းသဵၼ်ႈတၢင်းတႃႇတေပဵၼ်ဢရိယႃႇၼႆႉ သုမ်းယဝ်ႉ။ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ပေႃးပဵၼ်ဢၼ်ၸႅတ်ႈမၼ်းတႄႉ မၼ်းတိုၼ်းႁူႉ သဵၼ်ႈတၢင်းတႃႇတေပဵၼ်ဢရိယႃႇၼၼ်ႉ။ မိူၼ်ႁဝ်းမႃးႁဵတ်းယူႇၽွင်းယၢမ်းလဵဝ်ၼႆႉ ပေႃးႁဝ်းၶၢမ်ႇၸဵပ်းၶၢမ်ႇတုၵ်ႉၶလႆႈ ပေႃးႁဝ်းယိူၼ်ႉလႆႈ ပေႃးႁဝ်းဢမ်ႇသုမ်း ႁဝ်းလႆႈဢလၢင်းယူႇၵူႈဝၼ်း ႁဝ်းလႆႈၼမ်ႉမျၢတ်ႈယူႇၵူႈဢိတ်း တႃႇဢၼ်ႁဝ်းတေပဵၼ်ၼီႈၵဝ်ႇ ဢၼ်တီႈႁဝ်းယၢမ်ႈမီးဝႆႉၼႆႉၵေႃႈ မၼ်းသၢႆတႅၼ်းၶိုၼ်းဢႃႈ။ ၼီႈမႂ်ႇတႃႇတေႁဵတ်းၶိုၼ်းၼႆႉ မၼ်းဢမ်ႇမီးလႆႈ။ လိူဝ်သေဝႃႈ လႆႈဢလၢင်းယဝ်ႉ ဢမ်ႇၵၢမ်ႇတေလႆႈၼမ်ႉမျၢတ်ႈ။ ပေႃးတၢႆၵႂႃႇၼႂ်းၽဝၸၢတ်ႈတၢင်းၼႃႈၼႆႉ မၼ်းထုၵ်ႇၼီယဝ်ႉၼႃႇ။ ဢၼ်ႁဝ်းမႃးၵိူတ်ႇယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉၵေႃႈ ပိူဝ်ႈႁဝ်းထုၵ်ႇၼီ ႁဝ်းၸင်ႇတေလႆႈမႃးၵိူတ်ႇ။ ႁဝ်းမႃးၸႂ်ႉၼီႁဝ်းဢႃႈ။ ဢၼ်ၼႆႉၵေႃႈ ႁဝ်းပွင်ႇၸႅင်ႈလႅင်းၸႂ် ပေႃးႁဝ်းၶႂ်ႈလႆႈပဵၼ်ဢရိယႃႇမၵ်ႉ ဢရိယႃႇၽူဝ်ႇ ဢရိယႃႇၼႆႉၵေႃႈ ယုမ်ႇယမ်ၸဵပ်းၼႆႉပဵၼ်ဢၼတ်ႉတႃႉ ၸင်ႇတေၵိုင်ႇတၢၼ်ႇဝႃႈပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ။ ၸင်ႇဝႃႈၼႂ်းတူဝ်သတ်ႉတဝႃႇဢၼ်ဝႃႈၼႆႉ ပေႃးဢမ်ႇပဵၼ်ၼၼ်ၼႆၵေႃႈ ႁဝ်းဢမ်ႇပႆႇပူၼ်ႉတိူဝ်ႉ သတ်ႉတဝႃႇ ႁဝ်းတိုၼ်းတေပဵၼ်သတ်ႉတဝႃႇတိၵ်းတိၵ်းဢႃႈ။ ႁဝ်းတိုၵ်ႉတေပဵၼ်တူဝ်သတ်းယူႇတိၵ်းတိၵ်းဢႃႈ။ ပေႃးတေဢဝ်ၵႂၢမ်းႁၢင်ႈၸႃႉဝႃႈတႄႉ ပေႃးဢဝ်ၵႂၢမ်းႁၢင်ႈလီၼႆႉ သတ်ႉတဝႃႇ ပဵၼ်တီႈဢၼ်ၸဵတ်းတီႈ။ ပေႃးဝႃႈၵႂၢမ်းႁၢင်ႈၸႃႉၼႆႉၵေႃႈ ပဵၼ်သတ်းၼၼ်ႉၼႃႇ၊ မၼ်းဢမ်ႇၸႂ်ႈပဵၼ် ပိူၼ်ႈမၵ်းမၼ်ႈ ၸိူင်ႉၼၼ်ၵူၺ်း။ လွင်ႈၵူၼ်းလွင်ႈသင်ၼႆႉ မၼ်းပဵၼ်လွင်ႈပိၵ်ႉငႅပ်ႈၵူၺ်း။ ၵမ်းၼႆႉ သတ်ႉတဝႃႇၼႂ်းတူဝ်ႁဝ်းၼႆႉ လူးသမ်ႉပဵၼ်ႁိုဝ်လႃႇ။ မီးထၢတ်ႈလိၼ် ၼမ်ႉ လူမ်း ၾႆး၊ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း မီး၊ မီးတုၵ်ႉၶ မီးသုၶ၊ မီးၸႂ်ႁၵ်ႉတူဝ်ၵူဝ်တၢႆ၊ ပိူၼ်ႈႁွင်ႉဝႃႈ ထၢတ်ႈလိၼ် ၼမ်ႉ လူမ်း ၾႆး သီႇ၊ မီးတုၵ်ႉၶၼိုင်ႈ မီးသုၶသွင် ပဵၼ်ႁူၵ်း။ ၵမ်းၼႆႉၵေႃႈ မီးၸႂ်ႁၵ်ႉတူဝ်ၵူဝ်တၢႆၼႆႉ ပဵၼ်ၸဵတ်း။ ပေႃးပဵၼ်ၼၼ်ၼႆၼႆႉ ပေႃးတေတႅၵ်ႈၵူၼ်းလႄႈဝူဝ်းၵႂၢႆး တေတႅၵ်ႈမႃလႄႈမႅဝ်းၼႆႉ မီးမိူၼ်ၵၼ်သဵင်ႈသဵင်ႈ။ မႅဝ်းၵေႃႈမီးထၢတ်ႈလိၼ် ၼမ်ႉ လူမ်း ၾႆး၊ မႅဝ်းၵေႃႈ မၼ်းၵေႃႈႁူႉယူႇ၊ တုၵ်ႉၶသုၶ မၼ်းႁူႉမိူၼ်ၵၼ်။ ယဝ်ႉၵေႃႈ မႅဝ်းၵေႃႈၵူဝ်တၢႆ၊ ဝူဝ်းလႄႈသင် မႃလႄႈသင် မိူၼ်ၵၼ်သဵင်ႈသဵင်ႈ၊ မီးထၢတ်ႈလိၼ် ၼမ်ႉ လူမ်း ၾႆး သဵင်ႈသဵင်ႈ၊ မီးတုၵ်ႉၶ မီးသုၶ မိူၼ်ၵၼ်၊ ယဝ်ႉၵေႃႈ ႁၵ်ႉတူဝ်ၵူဝ်တၢႆမိူၼ်ၵၼ်။ ဢၼ်ၼႆႉပွင်ႇဝႃႈ ပေႃးႁဝ်းဢမ်ႇမီးၺၢၼ်ႇပိင်ႇၺႃႇ ယူႇၵႂႃႇၸရိူဝ်ႇၸရႃႇ ဢၼ်လႂ်ႁဵတ်းလီဢမ်ႇလီ ဢၼ်လႂ်ႁဵတ်းထုၵ်ႇဢမ်ႇထုၵ်ႇ ယူႇၵႂႃႇၸိူင်ႉၼၼ်ၼႆတႄႉၵေႃႈ ႁဝ်းၵေႃႈဢမ်ႇပိူင်ႈမိူၼ်ၼင်ႇသတ်ႉတဝႃႇထူဝ်ႈထူဝ်ႈပႆ၊ ဢမ်ႇပိူင်ႈမိူၼ်ၼင်ႇ တီႈဢၼ်ပိူၼ်ႈပဵၼ်သတ်ႉတဝႃႇ မၼ်းၵေႃႈဢမ်ႇပိူင်ႈမိူၼ်ဝူဝ်းမိူၼ်ၵႂၢႆးၼင်ႇၵဝ်ႇ။ ၵူၺ်းၵႃႈ ဢၼ်ၵူၼ်းႁဝ်းၼႆႉၼႆႉ မၼ်းလူဝ်ႇမီးပိင်ႇၺႃႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းလႆႈမႃးႁဵၼ်းႁူႉဢဝ်လွင်ႈပိင်ႇၺႃႇတၢင်းမေႃ ပုတ်ႉထၶမ်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၵႅၼ်ႇၸဝ်ႈႁႃမႃးၼႆႉ ဢၼ်ၼႆႉႁဝ်းၵေႃႈသမ်ႉၶိုၼ်းဢဝ်ၶူးလၢႆးၽြႃးပဵၼ်ၸဝ်ႈႁဝ်းလႆႈသင်ႇသွၼ်ဝႆႉလႄႈ ဢဝ်မႃးၸႂ်ႉတိုဝ်းၵမ်ၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉဢွင်ႈတီႈဢၼ်တီႈသတ်ႉတဝႃႇ တီႈဢမ်ႇလႆႈမႃးပဵၼ်ထႅင်ႈ တီႈဢမ်ႇလႆႈမႃးၵိူတ်ႇမႃးထဝ်ႈမႃးပဵၼ်ထႅင်ႈၼၼ်ႉ ၼင်ႇႁိုဝ်ပေႃးတေဢွၵ်ႇပူၼ်ႉမူၼ်ႉလွတ်ႈယူႇၼိူဝ်ၵၢမ်ႇတင်းမူတ်းတင်းသဵင်ႈၼႆႉ ၵေႃႈတေလႆႈမႃးၶတ်းၸႂ်ႁဵတ်းၵၢၼ်တြႃး တီႈဢၼ်ႁဝ်းမႃးၽိုၵ်းႁဵၼ်းႁူႉယူႇၸွမ်းၵၼ် ၵူႈဝၼ်းၵူႈၶိုၼ်း ဝၼ်းလႂ်သၢမ်ပွၵ်ႈသီႇပွၵ်ႈၼႆၼႆႉၵေႃႈ ဢၼ်ၼႆႉၵေႃႈပဵၼ်ဢၼ်ႁဝ်းၽိုၵ်းယူႇၵူႈဝၼ်းၼႃႇ။ ၸွင်ႇဝႃႈႁႂ်ႈမၼ်း လႄႈႁဝ်းပေႃးတေပွင်ႇၸႅင်ႈလႅင်းၸႂ်ၼႆၵေႃႈ သပ်းလႅင်းႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ၵပ်းၵၢႆႇလူၺ်ႈလွင်ႈ ဢၼ်တီႈဝႃႈမႃးတင်းပိုၵ်းတင်းမူတ်းတင်းသဵင်ႈ ၼင်ႇႁိုဝ်လႄႈႁဝ်းပေႃးတေပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ။ ပေႃးႁူႉလွင်ႈတၢင်းပုတ်ႉထသႃႇသၼႃႇဢၼ်ၸႅတ်ႈယဝ်ႉၼႆ သဵၼ်ႈတၢင်းတႃႇတေလႆႈမၵ်ႉလႆႈၽူဝ်ႇ ဢၼ်ဝႃႈတႄႉ မၼ်းယၢပ်ႇသင်ဢႃႈ ငၢႆႈငၢႆႈၼႆႉ ဝၼ်းၼႃႈၵေႃႈလိူၼ်ၼႃႈ လိူၼ်ၼႃႈၵေႃႈပီၼႃႈ ပီၼႃႈၵေႃႈၸၢတ်ႈၼႃႈ မၼ်းတိုၼ်းလႆႈမၢၼ်ႇမၢၼ်ႇ။ ဝၼ်းၼႃႈဢၼ်ဝႃႈၼၼ်ႉ 1 ဝၼ်းတေႃႇထိုင် 29 ဝၼ်း တိုၼ်းတေလႆႈ။ လိူၼ်ၼႃႈ 1 လိူၼ်တေႃႇထိုင် 11 လိူၼ်၊ ပီၼႃႈ 1 ပီတေႃႇထိုင် 10 ပီၼႆႉ 7 ပီၼႆႉ 3 ပီၼႆႉ 20 ပီၼႆႉ 30-40 ပီၼႆႉ ၵွႆးဝႃႈထႅင်ႈၵမ်းၼၼ်ႉတႄႉ။ ၸၢတ်ႈၼႃႈၼႆႉ ၼိုင်ႈၸၢတ်ႈတေႃႇထိုင်သၢမ်ၸၢတ်ႈ ၸဵတ်းၸၢတ်ႈ မၼ်းတိုၼ်းလႆႈဝႃႈ ၼႂ်းၼႃႈသီႇၼႃႈၼႆႉ။ ယုမ်ႇဝႃႈမၼ်းထိုင်လႆႈမၼ်းၵေႃႈ ၸဵတ်းၸၢတ်ႈတႄႉ ၸၢတ်ႈတေမႃးတႄႉၵေႃႈ ဢမ်ႇၸၢင်ႈဝႃႈၼင်ႇၵဝ်ႇ။ ၵူၺ်းၵႃႈၵေႃႈ ယႃႇပေၸႂ်တူၵ်း ယႃႇပေၸႂ်ယႂ်ႇ။ ၸၢတ်ႈၼႆႉဢမ်ႇလႆႈဝႃႈ ၸၢတ်ႈၼႃႈ ဢၼ်ၼၼ်ႉၵေႃႈ ဢမ်ႇလီပဵၼ်ၼင်ႇၵဝ်ႇ။ မိူဝ်ႈႁဝ်းယင်းတိုၵ်ႉမီးမိုဝ်းလီၶႃလီ တိုၵ်ႉမီးႁူလီ တိုၵ်ႉမီးဝႃႇမီးႁႅင်းတႃႇတေမီးသုၼ်ႇလႆႈသုၼ်ႇပဵၼ်ယူႇၼႆႉ ႁဝ်းယႃႇပေၵႂႃႇမုင်ႈမွင်းၸၢတ်ႈၼႃႈ ႁဵတ်းႁႂ်ႈမၼ်းလႆႈ ဝၼ်းမိူဝ်ႈၼႆႉ ႁဵတ်းႁႂ်ႈမၼ်းလႆႈ ၼႂ်းၼႃႈဢွၼ်တၢင်းသုတ်း ၼႂ်းဝၼ်းၼႃႈၼႆႉ ဝၼ်းၼႃႈၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်း မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ တေႃႇထိုင် 29 ဝၼ်းၼႆႉသင် ဝၼ်းမိူဝ်ႈၼႆႉ ဢမ်ႇလႆႈၵေႃႈ ၶတ်းၸႂ်လိူၼ်တေမႃး လိူၼ်မႃး ဢမ်ႇလႆႈ ၶတ်းၸႂ်ပီတေမႃး။ ဢၼ်ဝႃႈၶတ်းၸႂ် ဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ ႁဵတ်းပွၵ်ႈၼႆႉၵေႃႈ ပီတေမႃး ၵွႆႈမႃးႁဵတ်း ဢမ်ႇၸႂ်ႈၼႃႇ။ ဢၼ်ႁဝ်းၶတ်းၸႂ် ဢၼ်ဝႃႈၼၼ်ႉ ပွၵ်ႈၼႆႉၵမ်းၼႆႉ ႁဝ်းဢမ်ႇလႆႈၼႆၵေႃႈ ႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းႁဝ်းၵေႃႈယဝ်ႉ ႁဝ်းလူဝ်ႇၶတ်းၸႂ်ႁဵတ်းမၼ်ႈမၼ်ႈ။ ႁဵတ်းလႆႈသီႇပွၵ်ႈၼႆၵေႃႈ ႁဵတ်းလႆႈသွင်ပွၵ်ႈဢႃႈ ပႂ်ႉၸဝ်ႉပႂ်ႉၶမ်ႈ ႁႂ်ႈမၼ်းမၼ်ႈမၼ်ႈ မိူၼ်ႁဝ်းႁဵတ်းယူႇမိူဝ်ႈလဵဝ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ မၼ်းၸင်ႇတေၵိုင်ႇတၢၼ်ႇဝႃႈ မၼ်းတေလႆႈယူႇ။ ၵူၺ်းၵႃႈ ပေႃးမႃးႁဵတ်းပွၵ်ႈၼိုင်ႈ ပီတေမႃးၵေႃႈ ႁဵတ်းထႅင်ႈပွၵ်ႈၼႆႉ မၼ်းၵႆၼႃႇ ၼေႃႈ။ ၼၼ်ႉတႄႉ ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ ႁင်းၽႂ်ႁင်းမၼ်းၼႆႉ ဝူၼ်ႉၽွင်ႈဢႃႈၼေႃႈ။ ဢမ်ႇၸႂ်ႈဝႃႈ ၵမ်းမၢင်မဵဝ်းၼႆႉၵေႃႈ ပေႃးဢမ်ႇၵႄႈလိတ်ႈ ဢမ်ႇဝႃႈဝႆႉၵမ်းလဵဝ်ၼႆၵေႃႈ ၶွင်ဝႃႈပီၼႃႈလူးၼႆ ဢၼ်ပိူၼ်ႈဝႃႈပီၼႃႈၼႆႉ ပိူၼ်ႈၶတ်းၸႂ်ႁဵတ်းၵူႈဝၼ်းၼႃႇ။ မၼ်းလႆႈဝၼ်း တေလႆႈဝၼ်းၵႂႃႇၼႆ ၶတ်းၸႂ်ၵူႈဝၼ်း၊ ဝၼ်းမိူဝ်ႈၼႆႉၵေႃႈ ၶတ်းၸႂ်၊ ဝၼ်းမိူဝ်ႈၽုၵ်ႈၵေႃႈ ၶတ်းၸႂ် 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 ၵူႈဝၼ်း ၵူႈဝၼ်း တေႃႇထိုင်ပေႃးထိုင်လိူၼ်ၼႃႇ။ လိူၼ်ၼႆႉဢမ်ႇလႆႈ ၵေႃႈတေၶတ်းၸႂ်ထိုင်လိူၼ်ၼႃႇ။ လိူၼ်ၼႆႉဢမ်ႇလႆႈ လိူၼ်ၼႃႈဝၢင်းတင်း လိူၼ် 2 လိူၼ် 3 လိူၼ် 4 လိူၼ် 5 ဝၢင်းတင်း ဢမ်ႇပႆႇလႆႈတိူဝ်ႉ ဢမ်ႇပႆႇထူပ်းတိူဝ်ႉ ဝၢင်းတင်း ပီၼႆႉ ႁႂ်ႈထိုင်ပီ ႁႂ်ႈထိုင် 2 ပီ ႁဵတ်းထိုင် 3 ပီ 4 ပီ ထတ်းထတ်းထတ်းၵၼ်ၸိူင်ႉၼႆ။ ဢၼ်ၼၼ်ႉၼႃႇ ပိူၼ်ႈၸင်ႇတေဝႃႈ ဝၼ်းၼႃႈ လိူၼ်ၼႃႈ ပီၼႃႈ ဢမ်ႇၸႂ်ႈဝႃႈ ဝၼ်းမိူဝ်ႈၼႆႉဢမ်ႇလႆႈၵေႃႈ မိူဝ်ႈၽုၵ်ႈ ဢမ်ႇၸႂ်ႈၼႃႇ။ ႁဵတ်းယူႇၵူႈဝၼ်းဝၼ်း ႁဵတ်းယူႇမၢၼ်ႇမၢၼ်ႇၼၼ်ႉၵေႃႈ ႁဝ်းဝႃႈ တီႈဢၼ်ႁဝ်းႁဵတ်းလႆႈပဵၼ်လႆႈၼၼ်ႉ ပေႃးပဵၼ်ၼၼ်တႄႉ မၼ်းတိုၼ်းလႆႈ ဢၼ်ဝႃႈၼႆႉ မၼ်းတိုၼ်းမီးတႃႇတေပဵၼ်ဢရိယႃႇၼႆႉ။ ဢၼ်ၼႆႉမၼ်းပဵၼ်ၶူဝ်းလၢႆး ဢၼ်ႁဝ်းလႆႈမႃးဢွၼ်ၵၼ်ႁဵတ်းၼၼ်ႉၵေႃႈ ႁဝ်းဝႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ ၼႂ်းလွၵ်းလၢႆးဢၼ်ႁဝ်းတေႁဵတ်း တေသိုပ်ႇ တေၵျၢင်ႉတိုဝ်းၵမ်ၵႂႃႇ ၵွပ်ႈပိူဝ်ႈၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁွတ်ႈမႃးထိုင် ပဵၼ်ဝၼ်းၶမ်ႈၶိုၼ်းဝၼ်းထူၼ်ႈ 7 ယဝ်ႉ ၼႂ်းၶၢဝ်းတၢင်းတီႈႁဝ်းယၢင်ႈၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ် ၼႂ်းမိူဝ်ႈဝႃးႁဝ်းလႆႈႁေႃးၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈ မၼ်းၵပ်းၵၢႆႇလူၺ်ႈလွင်ႈ ရူႇပၶၼ်ႇထႃႇဢၼတ်ႉတႃႇ ၼႂ်းၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတၼၼ်ႉၼႆၵေႃႈ မိူဝ်ႈၶမ်ႈၶိုၼ်းပူၼ်ႉမႃးၵေႃႈ ႁဝ်းၵေႃႈႁေႃး၊ ၵူၺ်းၵႃႈ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းတေသိုပ်ႇႁေႃး ဝိၺၢၼ်ႇၼၶၼ်ႇထႃႇဢၼတ်ႉတႃႇ ယဝ်ႉၵေႃႈ တေႁွတ်ႈပၢႆၵေႃႈ ႁဝ်းၵေႃႈဢွၼ်ၵၼ်ၼင်ႈၵတ်းၵတ်းယဵၼ်ယဵၼ်ၵႂႃႇ။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃးပၼ် ပၼ်ၸဝၵ်ႉၵီႇႁႃႈၸဝ်ႈၶဝ် တင်ႈတႄႇဢဝ်မိူဝ်ႈလိူၼ် 8 မူၼ်း ႁေႃးထမ်ႇမသဵတ်ႈၸႃႇယဝ်ႉၼႆၵေႃႈ ၸဝ်ႈၵေႃးရၼ်ႇယၼၼ်ႉ တူၵ်းပဵၼ်သေႃးတႃႇပၼ်ႇ ပီႈၶဝ်သၢင်ၶဝ်ၵေႃႈ လႆႈတြႃးၵႂႃႇတင်းၼမ် ဢၢၼ်ႇႁူဝ်ဢသင်ႇၶေႇမၼ်း ဢၢၼ်ႇႁူဝ်လၢႆၵူၵ်ႉတႄႇမၼ်းၵေႃႈ ထူပ်းတြႃးထူးတြႃးမျၢတ်ႈၵႂႃႇ ထိုင်မႃးမိူဝ်ႈလိူၼ် 8 လွင်ႈ 1 ၶမ်ႈ လိူၼ် 8 တႆးလွင်ႈ 1 ၶမ်ႈ လိူၼ် 9 ၽၢႆႇမိူင်းလွင်ႈ 1 ၶမ်ႈၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈႁဝ်း ၸင်ႇတေၶိုၼ်းယုၵ်ႉဢဝ် ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ မႃးၶိုၼ်းသိုပ်ႇႁေႃးပၼ် ပၼ်ၸဝၵ်ႉၵီႇႁႃႈၸဝ်ႈၶဝ် ထိုင်တီႈတြႃးသုတ်းၵႂႃႇယဝ်ႉၼႆၵေႃႈ ၵေႃႉဢၼ်ပဵၼ်ၸဝ်ႈၵေႃးရၼ်ႇယၼၼ်ႉၼႆႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ ၶိုၼ်ႈၵမ်းလဵဝ်ၵၼ်သၢမ်မၵ်ႉ ဢဝ်တင်ႈတႄႇ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၼႆႉ ၵမ်းၼႆႉ ၵေႃႉဢၼ်ၸဝ်ႈပႃးထူၼ်ႈသွင်ၼၼ်ႉ ၸဝ်ႈဝပ်ႉပၼၼ်ႉၼႆႉၵေႃႈ သမ်ႉတူၵ်းပဵၼ်သေႃးတႃႇပၼ်ႇၵႂႃႇ။ လိူဝ်သေၼၼ်ႉၼႆႉၵေႃႈ ၽြႃးပဵၼ်ၸဝ်ႈႁဝ်းၼႆႉ ၸင်ႇတေၶိုၼ်းမႃးသိုပ်ႇႁေႃး မိူဝ်ႈလိူၼ် 8 လွင်ႈ 2 ၶမ်ႈ။ ပေႃးၽြႃးပဵၼ်ၸဝ်ႈႁဝ်း ၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ ႁေႃးၵပ်းၵၢႆႇလူၺ်ႈလွင်ႈ ဢတ်ႉတလႄႈ ဢၼတ်ႉတ။ ၵွပ်ႈပိူဝ်ႈ ဢတ်ႉတၼၼ်ႉ ႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ ဝူၼ်ႉၽိတ်းဝူၼ်ႉပိူင်ႈဝႆႉဝႃႈ ရုပ်ႈၼႆႉပဵၼ်ၶွင်ႁဝ်း ၼၼ်ႉၼႃႇ၊ ရုပ်ႈၼႆႉမၼ်ႈၵိုမ်း၊ ဝိၺ်ႇၺၢၼ်ႇၼၼ်ႉမၼ်ႈၵိုမ်း၊ ဝေႇတၼႃႇၼၼ်ႉမၼ်ႈၵိုမ်း၊ သၺ်ႇၺႃႇၼၼ်ႉမၼ်ႈၵိုမ်း၊ သင်ႇၶႃႇရၼႆႉမၼ်ႈၵိုမ်း၊ ရုပ်ႈၼၼ်ႉပဵၼ်သုၶ၊ ဝိၺ်ႇၺၢၼ်ႇၼၼ်ႉပဵၼ်သုၶ၊ ဝေႇတၼႃႇၼၼ်ႉပဵၼ်သုၶ၊ သၺ်ႇၺႃႇၼၼ်ႉပဵၼ်သုၶ၊ သင်ႇၶႃႇရၼၼ်ႉပဵၼ်သုၶ။ ရုပ်ႈၼၼ်ႉပဵၼ်ၵဝ်၊ ဝိၺ်ႇၺၢၼ်ႇၼၼ်ႉပဵၼ်ၵဝ်၊ ဝေႇတၼႃႇၼၼ်ႉပဵၼ်ၵဝ်၊ သၺ်ႇၺႃႇၼႆႉပဵၼ်ၵဝ်၊ သင်ႇၶႃႇရၼႆႉပဵၼ်ၵဝ်။ ဢၼ်ၼႆႉ မၼ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉ ၸိူင်ႉၼင်ႇၼၼ်ယဝ်ႉလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေၶိုၼ်းဝႃႈ သင်ဝႃႈမၼ်းပဵၼ်ၵဝ်တႄႉ တူဝ်ၵဝ်ဢၼ်ဝႃႈၼၼ်ႉ ၸႂ်ၵဝ် ၸဵပ်းၵဝ် ဝေႇတၼႃႇ သၺ်ႇၺႃႇ သင်ႇၶႃႇရ ၶွင်ၵဝ်ၼၼ်ႉၼႆႉ ႁဵတ်းသင်မၼ်းသမ်ႉယူႇတီႈၵဝ်ႇတီႈလဵဝ်၊ ႁဵတ်းသင်မၼ်းမၼ်ႈၵိုမ်း၊ ႁဵတ်းသင်မၼ်းသမ်ႉတေမီးလွင်ႈတၢင်းလႅၵ်ႈလၢႆႈယူႇတိၵ်းတိၵ်း၊ ႁဵတ်းသင်မၼ်းတေထဝ်ႈတေပဵၼ်ၼၼ်ႉၼႃႇ။ လွင်ႈတၢင်းထဝ်ႈတၢင်းပဵၼ်တၢင်းတၢႆ မၼ်းပဵၼ်လွင်ႈတၢင်းလႅၵ်ႈလၢႆႈ။ ၵွပ်ႈပိူဝ်ႈၼၼ်လႄႈ မၼ်းမၼ်ႈၵိုမ်းတီႈလႂ်လႃႇ၊ ၸင်ႇတေၸီႉၼႄတၢင်းၽိတ်းမၼ်းဝႃႈ မၼ်းမၼ်ႈၵိုမ်းတႄႉ ၼႂ်းၶၼ်ႇထႃႇႁႃႈပိူင်ၼႆႉ။ လႄႈသင်ၼႆၵေႃႈ လွင်ႈဢၼ်ဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်သုၶၼႆႉ ၸွင်ႇမၼ်းပဵၼ်တႄႉယူႇႁိုဝ်။ ဝူၼ်ႉတူၺ်း ထတ်းတူၺ်းလီလီလူး။ ၵူၼ်းႁဝ်း ပေႃးမၼ်းပဵၼ်ပျေႃႇပဵၼ်မူၼ်ႈၼႆႉ တေႁဵတ်းတေႁႃယင်လႃႇ၊ တေၶႃႈတေႁႅမ်ၵၼ်ႁဵတ်းယင်၊ တေၶႄႉၶဵင်ႇၵၼ်ႁဵတ်းယင်၊ မၢင်ပွၵ်ႈၵေႃႈၸႃႉ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈၶူဝ် မၢင်ပွၵ်ႈၵေႃႈႁႆႈ ႁဵတ်းယင်ၼႆႉ ဢမ်ႇမီးဢၼ်ပျေႃႇဢၼ်မူၼ်ႈ။ ပိူင်လဵဝ်ၵူၺ်း ႁဵတ်းယင်ၼႆႉ တေမီးၸဵပ်း မီးၵူၼ်ႉ မီးၶိုၼ်ႈ မီးထဝ်ႈ မီးပဵၼ် ႁဵတ်းယင်ၼႆႉ။ ၵွပ်ႈပိူဝ်ႈမၼ်းပဵၼ်လႆႈ ဢၼ်ဝႃႈသုၶ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈတႄႉ မၼ်းပဵၼ်တုၵ်ႉၶၵူၺ်း။ ၽြႃးပဵၼ်ၸဝ်ႈသမ်ႉ ၶႆႈၼႄလွင်ႈတၢင်းၽိတ်းတၢင်းပိူင်ႈမၼ်း။ ၵေႃႈၼႂ်းၶၼ်ႇထႃႇႁႃႈပိူင် ဢၼ်ဝႃႈၼၼ်ႉ ပေႃးသူဢမ်ႇယုမ်ႇယမ်ဝႃႈ မၼ်းပဵၼ်ၵဝ်တႄႉၼႆ ႁဵတ်းသင် ဢမ်ႇၸီႉသင်မၼ်းလႆႈလႃႇ။ တူဝ်ႁဝ်းဢၼ်ဝႃႈၼႆႉ ပေႃးယုမ်ႇဝႃႈပဵၼ်တူဝ်ၶွင်ႁဝ်းတႄႉ ယႃႇပေႁႂ်ႈမၼ်းထဝ်ႈလႄႈ ယႃႇပေႁႂ်ႈမၼ်းပဵၼ်လႄႈ ႁႂ်ႈမၼ်းၼုမ်ႇမူႇ ႁၢင်ႈလီႁၢင်ႈငၢမ်းမူတ်းသေႇသေႇ။ ၵူၼ်းၼႆႉ ႁႂ်ႈမၼ်းပဵင်းၵၼ်သဵင်ႈသဵင်ႈ၊ ႁႂ်ႈမၼ်းမၢၵ်ႈမီးလီပဵၼ်ၵေႃႈ ႁႂ်ႈပဵင်းၵၼ်သဵင်ႈသဵင်ႈ၊ လွင်ႈတၢင်းဢၼ်ႁၢင်ႈလီႁၢင်ႈငၢမ်းၼႆႉၵေႃႈ ႁႂ်ႈပဵင်းၵၼ်သဵင်ႈသဵင်ႈ၊ ယႃႇပေမီးသုင် ယႃႇပေမီးတႅမ်ႇ ယႃႇပေမီးၵူၼ်းဢၼ်မီးၼမ် ယႃႇပေမီးၵူၼ်းၽၢၼ်ၼမ်၊ ႁႂ်ႈမီးပဵင်းၵၼ်သဵင်ႈသဵင်ႈလႄႈ ပေႃးမၼ်းပဵၼ်ၶွင်ႁဝ်းတႄႉ ထုၵ်ႇလီဢုပ်ႉပိူင်ႇၽွင်းငမ်းမၼ်းလႆႈယူႇ။ ႁဵတ်းသင်သမ်ႉဢမ်ႇဢုပ်ႉပိူင်ႇလႆႈ၊ ႁဵတ်းသင်သမ်ႉတေလႆႈထဝ်ႈ၊ ႁဵတ်းသင်သမ်ႉတေလႆႈပဵၼ်၊ ႁဵတ်းသင်သမ်ႉတေလႆႈတၢႆ။ ၵွပ်ႈပိူဝ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းလႆႈလိူဝ်ၼၼ်ႉ။ ဢၼ်ဝႃႈပဵၼ်ၵဝ် ဢၼ်ဝႃႈၼႆႉ မၼ်းမီးတီႈလႂ် ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဝႃႈ ႁူမ်ႈၸူႉႁူဝ် တင်းမူတ်းတင်းသဵင်ႈ။ ၵမ်းၼႆႉ ထိုင်တီႈၽြႃးပဵၼ်ၸဝ်ႈ ႁေႃးၵပ်းၵၢႆႇလူၺ်ႈလွင်ႈ ရူႇပၶၼ်ႇထႃႇ ဢၼတ်ႉတ။ ၵွပ်ႈပိူဝ်ႈတူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ပေႃးမႃးႁွတ်ႈတီႈၸႂ်ယဝ်ႉၼႆၸိုင် ၸႂ်ဢၼ်ဝႃႈၼၼ်ႉ မၼ်းပဵၼ်ႁိုဝ်ဝႆႉလႃႇၼႆ ပေႃးဝႃႈၸႂ် ပေႃးမၼ်းပႆႇၸဵပ်း ဢၼ်ဝႃႈၼၼ်ႉ ၸႂ်ပူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ။ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢမ်ႇဝူၼ်ႉသင်လႃးလႃးၼၼ်ႉၼႆ မိူၼ်ၵူၼ်းတႃမွတ်ႇ။ တီႈမၼ်းပူင်ႉပိဝ်ၵႃႈဝႃႈၵႃႈပဵၼ်ၼႆၵေႃႈ ပိူဝ်ႈသင်၊ ပေႃးမၼ်းပဵၼ်ၸႂ်ၶွင်ၵဝ်တႄႉၼႆ ႁဵတ်းသင်ဢမ်ႇၵိုတ်းလႆႈလႃႇ။ ႁဵတ်းသင်သမ်ႉတေၵုမ်ႇၵႂႃႇဝူၼ်ႉလွင်ႈတၢင်းလင်တိၵ်းတိၵ်း၊ တီႈမၼ်းပေႃးသုတ်းသဵင်ႈၵႂႃႇယဝ်ႉ ႁဵတ်းသင်သမ်ႉတေၵႂႃႇဝူၼ်ႉလွင်ႈတၢင်းၼႃႈတိၵ်းတိၵ်း။ ႁဵတ်းသင်သမ်ႉ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်ၼၼ်ႉၼႆႉ ၵွပ်ႈပိူဝ်ႈၸႂ်တူဝ်ၼႆႉၼႆႉ မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼၼ်ႉ။ မၼ်းပဵၼ်ဢၼတ်ႉတ၊ မၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ၊ ဢမ်ႇဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ တီႈတႄႉတႄႉၵေႃႈ ၶႂ်ႈဝႃႈလွင်ႈဢၼတ်ႉတၼၼ်ႉၼႃႇ။ ၸႂ်ၼႆႉၵေႃႈ ၵဝ်ဢမ်ႇၸႂ်ႈၸႂ်ၵဝ်ၼႃႇ မၼ်းပဵၼ်ဢၼတ်ႉတ။ ပေႃးသိုပ်ႇဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတၼႆၵေႃႈ ၸဝ်ႈဝပ်ႉပ ဢၼ်တီႈထတ်းၸဝ်ႈၵေႃးရၺ်ႇၺၼၼ်ႉၼႆၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ ၶိုၼ်ႈၵမ်းလဵဝ်ၵၼ်သၢမ်မၵ်ႉ။ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ၊ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵမ်းၼႆႉ ၸဝ်ႈၽတ်ႉတိယ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ပေႃးလႆႈထွမ်ႇ ၵူၺ်းၵႃႈ ၽြႃးပဵၼ်ၸဝ်ႈၵေႃႈ ႁေႃးထိုင်ၶၼ်ႇထႃႇႁႃႈပိူင်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ မိူၼ်ၼင်ႇႁဝ်းႁႃးလႆႈမႃးထူပ်းၵၼ်မိူဝ်ႈလဵဝ်ၼႆႉၼႃႇ။ မၢင်ၵေႃႉ ပေႃးမႃးၼင်ႈၼႆၸိုင် ၸႂ်ထိုင်ၸႂ်ထိုင်ၶေႃး ယင်းပႆႇထိုင်ၼေႃႈ။ မၼ်းယင်းတိုၵ်ႉၵႂႃႇၸဵပ်းယူႇတီႈၽႃႇတိၼ်ၼႆႉ၊ တိုၵ်ႉၵႂႃႇၸဵပ်းယူႇတီႈႁူဝ်မႄႈတိၼ်ၼႆႉ၊ တိုၵ်ႉၵႂႃႇၸဵပ်းဝႆႉတီႈၵူၼ်ႈၼႆႉ၊ တိုၵ်ႉၵႂႃႇၸဵပ်းဝႆႉတီႈႁူဝ်ၶဝ်ႇၼႃႇ၊ မၼ်းယင်းပႆႇထိုင်ၸႂ်လႄႈၼၼ်ႉ။ ဢၼ်ၼၼ်ႉ ပေႃးမၼ်းၸဵပ်းၸိူင်ႉၼၼ်ၼၼ်ႉ ပွင်ႇဝႃႈ တြႃးၼႆႉ မၼ်းမီးတီႈၼၼ်ႈၼႃႇ။ ႁဝ်းလူဝ်ႇႁတ်းၸုၼ်ႉၵူၺ်း ဝႃႈမၼ်းဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈဢႅဝ်ၵဝ်။ ႁဝ်းလူဝ်ႇၸုၼ်ႉတီႈၼၼ်ႈၵေႃႈ ပေႃးၸုၼ်ႉတီႈၼၼ်ႈလႆႈၼႆၵေႃႈ ႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတၼႆၵေႃႈ ပဵၼ်ၼွင်ႉၸဝ်ႈၵေႃးရၺ်ႇၺၵႂႃႇ။ သင်ဝႃႈမၼ်းမႃးတီႈၸႂ်ၼႆ မၢင်ပွၵ်ႈၼၼ်ႉ ၸႂ်ဢၼ်ဝႃႈၼၼ်ႉ မၼ်းတေလႆႈၸုၼ်ႉလႆႈၸိူင်ႉႁိုဝ်လႃႇၼႆ ပေႃးၶႂ်ႈပုတ်းၶႂ်ႈၶၢတ်ႇဢႃႈ ပေႃးမၼ်းၸဵပ်းမႃးၼၼ်ႉ ပေႃးမၼ်းၵႅၼ်ႇမႃးၼႆ ၸႂ်ၼႆႉ မၼ်းပေႃးမိပ်ႇဢဝ် မိပ်ႇဢဝ် မိူၼ်ပေႃးတေပုတ်း မိူၼ်ပေႃးတေၶၢတ်ႇ မိူၼ်ပေႃးတေတႅၵ်ႇ မိူၼ်ပေႃးတေလႅဝ်ဢႃႈ ဢလူဝ်း တေတၢႆတႄႉယဝ်ႉ ပေႃးပဵၼ်ၸိူင်ႉၼႆ လူဝ်ႇႁတ်းႁတ်း။ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူး၊ တၢႆၵေႃႈပွႆႇမၼ်း ၶၢတ်ႇၵေႃႈပွႆႇမၼ်းၼႃႇ၊ တေၵႂႃႇသေလၢႆမၼ်းၼႆႉ။ ပေႃးႁတ်းၸုၼ်ႉၸိူင်ႉၼႆယဝ်ႉၼႆၵေႃႈ တေလႆႈပဵၼ်ၼွင်ႉၸဝ်ႈဝပ်ႉပ။ ၸဝ်ႈဝပ်ႉပၵေႃႈ မၼ်းၺႃးတီႈၼႆႈၼႃႇ။ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇၵေႃႈ မႃးပွင်ႇၸႅင်ႈလႅင်းၸႂ် ၵွပ်ႈပိူဝ်ႈတြႃးၼႆႉ မၼ်းၼႄမႃးတီႈၸႂ်ဢဝ်လူး။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းတေၼႄလႆႈတီႈၼိုင်ႈတီႈၼိုင်ႈဢႃႈ။ ၵွပ်ႈပိူဝ်ႈၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းတိုၼ်းဝႃႈၵပ်းၵၢႆႇလူၺ်ႈလွင်ႈရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ။ ၵူၺ်းၵႃႈ ၵူၼ်းႁဝ်းဢမ်ႇမိူၼ်ၵၼ်။ မၢင်ၵေႃႉ မၼ်းတေလႆႈပိုင်ႈဢိင်လႄႈ သေတီႈတူဝ်လႄႈ ဢဝ်လွင်ႈတူဝ်လႄႈ ႁဵတ်းတြႃးၵႂႃႇ။ ၵူၺ်းၵႃႈ ၼႂ်းရုပ်ႈၼၼ်ႉၼႆၵေႃႈ မၼ်းဢမ်ႇၸႂ်ႈမီးရုပ်ႈဢၼ်လဵဝ်ၼင်ႇၵဝ်ႇ။ ၵွပ်ႈပိူဝ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းတေႁုပ်ႈႁူဝ်မႃးလႄႈ မႃးယူႇတီႈရုပ်ႈ။ ရုပ်ႈၼႆႉ မၼ်းတေႁႅင်းလိူဝ်သေဢၼ်သီႇဢၼ်ၼႆႉ။ ပေႃးပဵၼ်ၼၼ်ၵေႃႈ ဢၼ်လႂ်တီႈမၼ်းႁႅင်းၵေႃႈ ဢဝ်ၼၼ်ႉပဵၼ်တြႃး။ ဢၼ်ၼၼ်ႉၵေႃႈ မၼ်းၵေႃႈၵွႆဝႆႉတီႈရုပ်ႈလႆႈ။ ၵေႃႈၼႆ ပေႃးပူၼ်ႉရုပ်ႈယဝ်ႉၼႆ ပေႃးမၼ်းၼင်ႈၵႂႃႇ မၼ်းယိူၼ်ႉ မၼ်းၶၢမ်ႇလႆႈဢႃႈ တူဝ်ၼႆႉၵေႃႈ ၵေႃႈၼႆ မၼ်းသမ်ႉတေမႃးတီႈၸႂ်ဢႃႈ။ ပေႃးမၼ်းၶၢမ်ႇ ၸင်ႇဝႃႈ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်း၊ ဢၼ်ႁၵ်ႉၼႃႇလိူဝ်တူဝ်ႁဝ်း သမ်ႉပဵၼ်ၸႂ်ႁဝ်းၼၼ်ႉၼႃႇ။ ၵေႃႈၼႆ မၼ်းၽၢၼ်ႇတူဝ်လႆႈယဝ်ႉၼႆ တႃႇမၼ်းတေမႃးၽၢၼ်ႇၸႂ် တႃႇတေမၼ်းမႃးၶမ်ဝႆႉတီႈၸႂ်ၼႆႉၼႆၵေႃႈ ပေႃးႁဝ်းႁဵတ်းၸႂ် ပေႃးၶႂ်ႈပုတ်းၶႂ်ႈၶၢတ်ႇ ယိူၼ်ႉၸႂ် ပေႃးတေၶၢတ်ႇဢႃႈ ဢၼ်ၼၼ်ႉၼႃႇ လူဝ်ႇႁတ်း။ ဢၼ်ဝႃႈၸႂ်တေၶၢတ်ႇၼၼ်ႉၼႃႇ မၼ်းယင်းတိုၵ်ႉႁၼ်ၸႂ်ၵေႃႈ ပွင်ႇဝႃႈ တြႃးၼႆႉ မၼ်းမီးတီႈၸႂ်ဢၼ်ၼၼ်ႉ။ ပေႃးဝႃႈမၼ်းၵိူတ်ႇၶိုၼ်ႈတီႈဝိၺ်ႇၺႃႇၼၶၼ်ႇထႃႇယဝ်ႉ လွင်ႈရူႇ လွင်ႈဝေႇတၼႃႇ လွင်ႈသၺ်ႇၺႃႇ လွင်ႈသင်ႇၶႃႇရၼႆႉ မၼ်းတေတိုတ်ႉမႃးတီႈၼၼ်ႈ။ ႁဝ်းၵေႃႈလူဝ်ႇၵွႆပႅတ်ႈတီႈၼၼ်ႈ ၵွႆတီႈဢၼ်ၸႂ်တူဝ်ၼၼ်ႉၵူၺ်း။ မၼ်းလူဝ်ႇၵႂႃႇလႅၼ်ႈႁႃၵွႆတီႈတူဝ် လႅၼ်ႈႁႃၵွႆတီႈယုၵ်ႈ လႅၼ်ႈၵႂႃႇႁႃၵွႆတီႈဝေႇတၼႃႇ လႅၼ်ႈၵႂႃႇတီႈသၺ်ႇၺႃႇ လႅၼ်ႈၵႂႃႇတီႈသင်ႇၶႃႇရ ဢမ်ႇၸႂ်ႈ။ ဢၼ်လႂ်မၼ်းႁႅင်း ပေႃးၸႂ်ႁႅင်း ဢဝ်တီႈၸႂ်ၼၼ်ႉၼႃႇ။ ဢၼ်မၼ်းသုတ်းသုတ်းၼၼ်ႉၼႃႇ ဢၼ်မၼ်းၸဵပ်းသုတ်းပၵ်းသုတ်းပိူင်ၼၼ်ႉၼႃႇ မၼ်းၸဵပ်းတီႈတူဝ်ၵေႃႈ ဢဝ်တူဝ်ၼၼ်ႉၼႃႇ ပဵၼ်တြႃး။ မၼ်းၸဵပ်းတီႈၸႂ်ၼႆၵေႃႈ ဝၢင်းၸႂ်ၼၼ်ႉၼႃႇ ပဵၼ်တြႃး။ ပေႃးမၼ်းၸဵပ်းၵႂႃႇတင်းသဵင်ႈၼႆၵေႃႈ ဝၢင်းၸဵပ်းၼၼ်ႉၼႃႇ ပဵၼ်တြႃး။ ပေႃးဝႃႈမၼ်းၼင်ႈသိုဝ်ႈၵႂႃႇၼႆ ၸႂ်ၵေႃႈဢမ်ႇႁၼ်ယဝ်ႉဢႃႈ၊ တူဝ်ဢၼ်ဝႃႈၼၼ်ႉၵေႃႈဢမ်ႇႁၼ်ဢႃႈ၊ ႁၼ်ၵႃႈၸဵပ်းၵူၺ်း။ ဝိၼ်ႇတၢင်းဢွၵ်ႇ ပွင်ႇတၢင်းတူၵ်း၊ ဝိၼ်ႇတၢင်းႁွင်ႇ ပွင်ႇတၢင်းၸၢၼ်းၵေႃႈ လိူဝ်သေၸဵပ်းၵူၺ်း။ မၼ်းဢမ်ႇမီးဢႃႈ၊ တူဝ်ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၸႂ်ၵေႃႈႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ။ ဢၼ်ၼၼ်ႉပွင်ႇဝႃႈ တြႃးၼႆႉ မၼ်းမႃးတီႈဝေႇတၼႃႇ။ ႁဝ်းတေလႆႈၽိုၵ်းဝၢင်းတီႈဝေႇတၼႃႇ။ ပေႃးဝႃႈဝေႇတၼႃႇဢွၼ်ႁူဝ်ယဝ်ႉၼႆ ၼႂ်းယုၵ်ႈဝိၺ်ႇၺၢၼ်ႇ သၺ်ႇၺႃႇ သင်ႇၶႃႇရၼႆႉ မၼ်းမႃးၸူႉပႅတ်ႈတီႈဝေႇတၼႃႇ။ ႁဝ်းၵေႃႈလူဝ်ႇႁတ်းၼႆလႄႈ ဝၢင်းတီႈဢၼ်ၸဵပ်းၼၼ်ႉၼႃႇ။ ၸဵပ်းဢမ်ႇၸႂ်ႈၸဵပ်းၵဝ် ဢၼတ်ႉတႃႇ၊ မၼ်းၶႂ်ႈၸဵပ်းၵေႃႈၸဵပ်း ယႃႇပေၵူဝ်မၼ်း။ ဢၼ်ၼႆႉ ပေႃးဝၢင်းတူဝ်ၼႆႉလႆႈၼႆၵေႃႈ ႁဝ်းၵေႃႈတေပဵၼ် ၼွင်ႉၸဝ်ႈၽတ်ႉတိယ။ ဢၼ်ၼႆႉ ႁဝ်းၵေႃႈတေဢမ်ႇသပ်းလႅင်းႁႂ်ႈမၼ်းလၵ်ႉလိုၵ်ႉလမ်ႇ တိူဝ်းဢုပ်ႉၽုၵ်ႈမႃးၵွၼ်ႇ၊ ၵူၺ်းၵႃႈ မၼ်းၵႃႈၵႃႈတေလႆႈၽၢၼ်ႇၵႂႃႇ။ ၵေႃႈၼႆ ပေႃးဝႃႈမၼ်းမႃးတီႈသၺ်ႇၺႃႇ၊ သၺ်ႇၺႃႇဢၼ်ဝႃႈၼၼ်ႉ ပဵၼ်ႁိုဝ်လႃႇ။ ပေႃးႁဝ်းၼင်ႈၼႆ မၼ်းၵေႃႈၸဵပ်းတီႈၵဝ်တီႈလဵဝ်၊ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းၼႆ မၼ်းႁူႉၼႃႇ ၵႂႃႇတီႈၼၼ်ႈတိၵ်းတိၵ်းဢႃႈ၊ တိုတ်ႉၵႂႃႇတီႈၼၼ်ႈၵမ်းလဵဝ်ဢႃႈ၊ ယိင်ႈလဵၵ်ႉယိင်ႈၸဵပ်းဢႃႈ။ သၺ်ႇၺႃႇတူဝ်ၼႆႉ မၼ်းႁူႉၶိင်ႇႁူႉၶၢဝ်းမၼ်းၼႃႇ။ ပေႃးမၼ်းမႃးၼႆ ႁိူဝ်ႇပေႃးၶႂ်ႈလႆ ယဵဝ်ႈပေႃးၶႂ်ႈလၼ် ၶီႈပေႃးၶႂ်ႈလၼ်ၼႃႇ။ ပေႃးမၼ်းမႃးၼႆ ဢမ်ႇၸႂ်ႈဝႃႈမၼ်းယႂ်ႇယႂ်ႇလႄႈၸဵပ်း ဢမ်ႇၸႂ်ႈ၊ မၼ်းတွတ်ႇဢဝ် တွတ်ႇဢဝ် ၸဵပ်းဢဝ် တႅင်းဢဝ် တႅင်းဢဝ် တူၺ်းၵႂႃႇတူၺ်းမႃး လဵၵ်ႉဢဝ် လဵၵ်ႉဢဝ် လဵၵ်ႉဢဝ်ၼႆ ယိင်ႈလဵၵ်ႉယိင်ႈၸဵပ်းဢၼ်ၼၼ်ႉ။ ပေႃးပဵၼ်ၼၼ်ၼႆ ၺႃးသၺ်ႇၺႃႇဢႃႈ။ ၼႂ်းသၺ်ႇၺႃႇၼၶၼ်ႇထႃႇ ပေႃးမၼ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ႁဝ်းၵေႃႈတေလႆႈဝၢင်းၼႆၼၼ်ႉ၊ ဝၢင်းတီႈသၺ်ႇၺႃႇတူဝ်ၼၼ်ႉၼႃႇ၊ လူဝ်ႇႁတ်းႁတ်းဝၢင်းဢႃႈ။ ထုၵ်ႇတီႈဝူၼ်ႉပဵၼ်ထၢတ်ႈလူမ်းၵေႃႈဝူၼ်ႉၼႆ၊ ထုၵ်ႇတီႈပွႆႇၵမ်းၼိုင်ႈမႃးတီႈလူမ်းထူၺ်ႈၸႂ်၊ ပေႃးမၼ်းလုၵ်ႉမႃးၵေႃႈ ၵွႆးၵႂႃႇဝူၼ်ႉထႅင်ႈၵေႃႈလႆႈ။ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ၵွႆးသပ်းလႅင်းပၼ် လွင်ႈႁိူၼ်းလႂ်ႁိူၼ်းလႂ်။ ၵွပ်ႈပိူဝ်ႈဢၼ်ၼႆႉ ႁဝ်းသပ်းလႅင်းၼႂ်းႁိူၼ်းလင်ဝိၺ်ႇၺၢၼ်ႇ ၼႂ်းၶၼ်ႇထႃႇႁႃႈပိူင်ၼႆႉ ႁဝ်းတေသပ်းလႅင်းၵူႈႁိူၼ်းၵူႈႁိူၼ်းၼႃႇ။ မၼ်းမိူၼ်ၼင်ႇ မၼ်းမီးႁိူၼ်းဝႆႉႁႃႈလင်ဢႃႈ၊ မိူၼ်ႁဝ်းမီးလုၵ်ႈႁႃႈၵေႃႉ ပေႃးၵႂႃႇႁိူၼ်းၼိုင်ႈ ယူႇယူႇၵမ်းၼိုင်ႈ ပိူၼ်ႈလိုဝ်ႈပႅတ်ႈ ၵႂႃႇထႅင်ႈႁိူၼ်းၼိုင်ႈ။ မိူၼ်ႁဝ်းမီးလုၵ်ႈႁႃႈၵေႃႉၼေႃႈ၊ လုၵ်ႈႁဝ်းလႆႈလုၵ်ႈပႂ်ႉလုၵ်ႈၶိူၺ်လႆႈသင် ပေႃးႁဝ်းၵႂႃႇႁိူၼ်းလင်ထူၼ်ႈၼိုင်ႈ ပေႃးယူႇယူႇ ပိူၼ်ႈၶီႈၵႄႉမႃးၼႆ ယူႇဢမ်ႇလႆႈ သမ်ႉတေလႆႈၶၢႆႉၵႂႃႇႁိူၼ်းထူၼ်ႈသွင်၊ ယူႇႁိူၼ်းထူၼ်ႈသွင် ယူႇလႆႈ ၶၢႆႉၵႂႃႇႁိူၼ်းထူၼ်ႈသၢမ် ၶၢႆႉၵႂႃႇႁိူၼ်းထူၼ်ႈသီႇ ၶၢႆႉၵႂႃႇႁိူၼ်းထူၼ်ႈႁႃႈ ၸိူင်ႉၼႆ။ မိူၼ်ႁဝ်းမီးလုၵ်ႈဝႆႉႁႃႈၵေႃႉ မီးႁိူၼ်းဝႆႉႁႃႈလင်ၼၼ်ႉၼႃႇ ယူႇႁိုင်တႄႉၵေႃႈ ႁဝ်းဢမ်ႇယူႇလႆႈ။ မၼ်းမိူၼ်ၼၼ်ၼင်ႇၵဝ်ႇ။ ၼႂ်းသၺ်ႇၺႃႇၼၼ်ႉၵေႃႈ ပေႃးမၼ်းၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ ပွင်ႇဝႃႈ သၺ်ႇၺႃႇၼႆႉ တြႃးၼႆႉ မၼ်းၵိူတ်ႇၶိုၼ်ႈတီႈသၺ်ႇၺႃႇ။ ပေႃးမၼ်းၵိူတ်ႇၶိုၼ်ႈတီႈသၺ်ႇၺႃႇယဝ်ႉၼႆ ၵွပ်ႈပိူဝ်ႈသၺ်ႇၺႃႇၼႆႉ မၼ်းဢွၼ်ႁူဝ်ယဝ်ႉၼႆ လွင်ႈတၢင်းသင်ႇၶႃႇရ လွင်ႈတၢင်းယုၵ်ႈ လွင်ႈတၢင်းဝိၺ်ႇၺၢၼ်ႇ လွင်ႈတၢင်းဝေႇတၼႃႇၼႆႉ မၼ်းတေမႃးၸူႉတီႈၼၼ်ႈ လၢႆးမၼ်း။ ၵေႃႈလႆႈထူၼ်ႈႁႃႈမႃး ၼႂ်းသင်ႇၶႃႇရတူဝ်ၼၼ်ႉၼႆႉ လွင်ႈသင်ႇၶႃႇရၼႆႉ မၼ်းမီးသွင်ပိူင်ဢႃႈ။ သင်ႇၶႃႇရဢၼ်ၸႅတ်ႈမၼ်းတႄႉတႄႉၼၼ်ႉ မိူၼ်ၼင်ႇ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆၼႆႉ ပေႃးႁဝ်းၵႂႃႇဝူၼ်ႉ မၼ်းလူႉၵႂႃႇႁၢႆၵႂႃႇ၊ ပေႃးႁဝ်းၵႂႃႇဝူၼ်ႉၸပ်း မၼ်းလူႉၵႂႃႇႁၢႆၵႂႃႇၼႆ မၼ်းယင်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇယူႇၼၼ်ႉ၊ မၼ်းပဵၼ်ႁိူၼ်းထူၼ်ႈႁႃႈ။ ၵူၺ်းၵႃႈ လင်ၼႆႉၼႆႉ မၢင်ပွၵ်ႈမၢင်ၽွင်ႈ ႁဝ်းသမ်ႉထၢင်ႇဝႃႈ ႁဝ်းလႆႈမၵ်ႉတြႃး ၽူဝ်ႇတြႃးဝႃႈ မၼ်းဢမ်ႇၸႂ်ႈတိူဝ်ႉ။ ပေႃးဝႃႈ မၼ်းယင်းတိုၵ်ႉၵိူတ်ႇၵိူတ်ႇလပ်းလပ်း ပဵၼ်ပဵၼ်လူႉလူႉၼႆႉ ဢမ်ႇပႆႇလႆႈ၊ မၼ်းယင်းတိုၵ်ႉယူႇ သင်ႇၶႃႇရၼၶၼ်ႇထႃႇယူႇ။ ၵွပ်ႈပိူဝ်ႈၼၼ် ၼႂ်းသင်ႇၶႃႇရၼၶၼ်ႇထႃႇတူဝ်ၼႆႉၼႆႉၼႆႉ ပေႃးမၼ်းၵိူတ်ႇၶိုၼ်ႈမႃးယဝ်ႉၼႆ ႁဝ်းတေလႆႈဝၢင်းၼႆၼႃႇ။ ပေႃးဝႃႈ မၼ်းၵိူတ်ႇၶိုၼ်ႈတီႈသင်ႇၶႃႇရတူဝ်ၼႆႉ ၼႂ်းယုၵ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇၼႆႉ မၼ်းမႃးၸူႉတီႈသင်ႇၶႃႇရ။ ပေႃးႁဝ်းဢမ်ႇႁူႉ ႁဝ်းသမ်ႉလူင် ႁဝ်းသမ်ႉၵၢင်ႈဝႃႈ ၵဝ်လႆႈတြႃးယဝ်ႉဝႃႈ မၼ်းၸဵပ်းမႃး ၵဝ်ယၵ်ႉၵေႃႈႁၢႆၵႂႃႇလူး၊ ဢၼ်ၼၼ်ႉပႆႇၸႂ်ႈတိူဝ်ႉ။ ၵူၺ်းၵႃႈ မၼ်းတေၽၢၼ်ႇဢၼ်ၼၼ်ႉၵေႃႈ မၼ်းယၢမ်ႈမီးဝေႇတၼႃႇ မၼ်းလူႉၵႂႃႇ မၼ်းၸင်ႇတေပဵၼ်ၼႃႇ။ ၵူၺ်းၵႃႈ မၼ်းလူႉတႄႉ မၼ်းလူႉၸိူင်ႉၼၼ်ၵူၺ်း မၼ်းလူႉတႄႉ။ ပေႃးမၼ်းလူႉၵႂႃႇ ၵွပ်ႈပိူဝ်ႈမၼ်းၽၢၼ်ႇသၺ်ႇၺႃႇမႃးယဝ်ႉလႄႈ မၼ်းၸင်ႇတေလူႉလႄႈ ၶဝ်ႈၵႂႃႇႁိူၼ်းသင်ႇၶႃႇရ။ ပေႃးပဵၼ်ၼၼ်မႃး ၼႂ်းသင်ႇၶႃႇရ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ မၼ်းယင်းတိုၵ်ႉပဵၼ်ဢၼိၸ်ႉၸယူႇ။ လွင်ႈတၢင်းတီႈမၼ်းပဵၼ်ဢၼိၸ်ႉၸၼၼ်ႉ မၼ်းတေလႆႈပဵၼ်လၢႆးမၼ်းယဝ်ႉ ၸိူင်ႉၼၼ်။ ပေႃးဢၼ်ႁဝ်းယၢမ်ႈၼင်ႈယူဝ်းယူဝ်းၼႆႉ မၼ်းဢမ်ႇလႆႈဢဝ်ဢႃႈ။ ပေႃးမၼ်းၼင်ႈ ပေႃးမၼ်းၸဵပ်းမႃး ပေႃးႁဝ်းယၢၵ်ႈႁၢႆတီႈၼႆႈ ႁဝ်းတေလႆႈႁဵတ်းႁိုဝ် ဢၼ်ၼႆႉ ႁဝ်းတေလႆႈတၢင်ႇသုင်သုင်။ ပေႃးႁဝ်းယၢမ်ႈတၢင်ႇ ဢဝ်ၶႂႃမႃးသၢႆႉၵေႃႈ ပေႃးႁဝ်းတၢင်ႇတႅမ်ႇ ႁဝ်းလူဝ်ႇဢဝ်မႃးတီႈငဝ်ႈၶႃၼႆႉ။ ပေႃးဢမ်ႇၼၼ်ၵေႃႈ ႁဝ်းလူဝ်ႇဢဝ်ၽၢႆႇသၢႆႉၼႆႉ မႃးတၢင်ႇၽၢႆႇၶႂႃ တၢင်ႇၶိုၼ်ႈၼိူဝ်သုင်သုင်။ ပေႃးပဵၼ်ၼၼ်ၼႆ ဢမ်ႇမီးဢႃႈ တူဝ်ၼၼ်ႉၼႃႇ။ သင်ႇၶႃႇရတူဝ်ၼၼ်ႉၼႃႇ ပေႃးႁဝ်းၵႂႃႇယၵ်ႉႁႂ်ႈလူႉတႄႉ ဢမ်ႇမီး မၼ်းတေၸဵပ်းၶိုၼ်ႈ ၸဵပ်းၶိုၼ်ႈ ၵူၺ်းၵႃႈ မၼ်းၵေႃႈလူႉႁႂ်ႈၸဵပ်းၶိုၼ်ႈ မၼ်းတေႁႅင်းၶိုၼ်ႈ ႁႅင်းၶိုၼ်ႈ။ ပေႃးမၼ်းႁႅင်းၶိုၼ်ႈယဝ်ႉ မၼ်းတေၵိူတ်ႇဢၼုလေႃးမၺၢၼ်ႇၼႆႉ ၵိူတ်ႇၶိုၼ်ႈၼႃႇ။ ၵွပ်ႈပိူဝ်ႈမၼ်းတေမႃးၸူႉၼႂ်းသင်ႇၶႃႇရတူဝ်ၼႆႉ မၼ်းၶိုၼ်းတေမႃးၸူႉတီႈဢၼ်ၼၢမ်ႇထၢတ်ႈၼႆႉ ၶိုၼ်းၵႂႃႇၼင်ႇၵဝ်ႇ။ ပေႃးမၼ်းၸူႉယဝ်ႉၼႆၵေႃႈ ႁဝ်းၵေႃႈဝၢင်း ပေႃးဝၢင်းၸိူင်ႉၼၼ် ႁဝ်းၵေႃႈလႆႈ ဢၼ်ၼႆႉ လၢႆးမၼ်းၵေႃႈ ႁဝ်းၵေႃႈသပ်းလႅင်းႁႂ်ႈမၼ်းလိုၵ်ႉလိုၵ်ႉလမ်ႇလမ်ႇ ဢၼ်လႂ်ဢၼ်ၼၼ်ႉၵွၼ်ႇ။ ပေႃးမၼ်းသပ်းလႅင်းယဝ်ႉ ဝၼ်းလဵဝ်ၼႆႉၵေႃႈ မၼ်းၵေႃႈတေဢမ်ႇႁူႉဝႃႈ ႁိူၼ်းလင်ၼႆႉ ပေႃးႁဝ်းၵႂႃႇၶဝ်ႈယဝ်ႉၼႆ ႁဝ်းသမ်ႉတေလႆႈၵႄႈတီႈၸိူင်ႉႁိုဝ် ႁဝ်းသမ်ႉတေလႆႈၽိုၵ်းဝၢင်းၸိူင်ႉႁိုဝ်လႄႈ ႁႂ်ႈမၼ်းပေႃးမၢၼ်ႇမႅၼ်ႈၵႂႃႇ ၼင်ႇႁိုဝ်လႄႈ မၼ်းတေၵွႆပႅတ်ႈႁိူၼ်းလင်ၼၼ်ႉလႆႈၼႆႉ ႁႂ်ႈၵွႆပႅတ်ႈလႆႈသဵင်ႈသဵင်ႈၼႆႉ တေလႆႈႁဵတ်းႁိုဝ်ၼႆၵေႃႈ ၵွပ်ႈပိူဝ်ႈသင်လႃႇ ပေႃးႁဝ်းလပ်းရုပ်ႈလႆႈပဵၼ်ရူႇပ လပ်းၼၢမ်ႇလႆႈပဵၼ်ဢရူႇပ လပ်းၶၼ်ႇထႃႇလႆႈပဵၼ်ဢရိယႃႇဝႃႈ။ တွင်းဝႃႈ ၼိပ်ႉပၢၼ်ႇၼႆႉ မၼ်းဢမ်ႇၸႂ်ႈမီးတီႈတူဝ်ဢၼ်လဵဝ်ၵူၺ်း။ ၵွပ်ႈပိူဝ်ႈတူဝ်တူဝ်ၼႆႉၵေႃႈ မၼ်းပိုင်ႈဢိင်လိူဝ်သေ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရလႄႈ မၼ်းတိုၵ်ႉၶဝ်ၸိူဝ်းၼႆႉမႃးယူႇ။ ပေႃးဢမ်ႇၸႂ်ႈ မၢင်ပွၵ်ႈႁဝ်းထၢင်ႇဝႃႈ ၼိပ်ႉပၢၼ်ႇၼႆႉ မၼ်းမီးတီႈၶႃၼႆႉ ႁဝ်းလူဝ်ႇယၵ်ႉႁႂ်ႈမၼ်းႁၢႆၵႂႃႇ ပေႃးမၼ်းႁၢႆၵႂႃႇလႆႈ ဢမ်ႇၸႂ်ႈ ၼၼ်ႉမၼ်းတိုၵ်ႉပဵၼ်ရုပ်ႈၵူၺ်း။ ပေႃးမၼ်းလပ်းရုပ်ႈလႆႈ မၼ်းပဵၼ်ရူႇပဝႃႈ။ ပေႃးလပ်းၼၢမ်ႇလႆႈ ႁဝ်းသမ်ႉထၢင်ႇဝႃႈ ၸႂ်ၼႆႉ မၼ်းမီးတီႈၼႃႈဢူၵ်းႁဝ်းၼႆႉ ႁဝ်းလူဝ်ႇတူၺ်းၵႂႃႇတီႈၼႆႈ ပေႃးမၼ်းႁၢႆၵႂႃႇၵေႃႈ ႁဝ်းလႆႈတြႃး ၼၼ်ႉဢမ်ႇၸႂ်ႈ။ ပေႃးလပ်းၼၢမ်ႇလႆႈ မၼ်းပဵၼ်ဢရူႇပဝႃႈ။ မၼ်းလူဝ်ႇလႆႈလပ်းၶၼ်ႇထႃႇလႆႈၵွၼ်ႇဝႃႈ ၸင်ႇတေပဵၼ်ဢရိယႃႇ။ ဢၼ်ၼႆႉ ႁဝ်းၽိုၵ်းတႃႇတေလပ်းၶၼ်ႇထႃႇ။ ၵူၺ်းၵႃႈ ဢၼ်လႂ်ဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ႁဝ်းဢမ်ႇလိုမ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တူဝ်ၼႆႉၼႆႉ တၢင်းႁၼ်ဢၼ်မၢၼ်ႇမႅၼ်ႈလႄႈ ဝူၼ်ႉဢၼ်မၢၼ်ႇမႅၼ်ႈၼႃႇ တေလႆႈပဵၼ်ၽူႈဢွၼ်ႁူဝ် တေလႆႈပဵၼ်ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် ယႃႇပေၵႂႃႇၸွမ်းမၼ်းၼၼ်ႉၼႃႇ။ ပေႃးႁဝ်းၵႂႃႇၸွမ်းမၼ်းၼႆႉ မၼ်းတေပဵၼ်သတိ သမႃႇထိ ဝေႇတိတိ မၼ်းပဵၼ်ပိင်ႇၺႃႇလႆႈ။ ပေႃးမၼ်းပဵၼ်သတိပႅတ်ႈၼႆႉ ႁဝ်းလူဝ်ႇတိုတ်ႉမႃးၵမ်းလဵဝ်ဢႃႈ မၼ်းဢမ်ႇၸႂ်ႈလွင်ႈသတိ မၼ်းပဵၼ်လွင်ႈပိင်ႇၺႃႇ။ တႃႇတေႁဵတ်းႁႂ်ႈၸဵပ်းယူႇၼိမ်ၼႆႉၼႆၵေႃႈ ၵွပ်ႈပိူဝ်ႈသတိၵူၺ်းၼင်ႇၵဝ်ႇ။ တွင်းဝႃႈ ႁႅင်းသမႃႇထိၼႆႉ မၼ်းတေၸွႆႈထႅမ်ႁႅင်းသမ်ႇမႃႇတိတ်ႉထိ။ ပေႃးႁဝ်းမီးသမႃႇထိ မၼ်ႈၵိုမ်း ႁဝ်းဢမ်ႇသၼ်ႇၶွင်ႇ ဢမ်ႇယၢႆႉၼႆၼႆႉ မၼ်းၸင်ႇတေႁၼ်ဢၼ်မၢၼ်ႇမႅၼ်ႈဢႃႈ။ ပေႃးႁဝ်းၼင်ႈယူႇၸိူင်ႉၼႆ ပေႃးႁဝ်းၵုမ်ႇသၼ်ႇၵုမ်ႇၶွၼ်းယူႇၸိူင်ႉၼႆၼႆႉ မၼ်းဢမ်ႇမႅၼ်ႈ။ ပေႃးႁဝ်းတူၺ်းၵူၼ်းၵေႃႈ ႁၼ်ၵေႃႉပဵၼ်သွင်ၵေႃႉ ႁၼ်သွင်ၵေႃႉပဵၼ်သီႇၵေႃႉပႅတ်ႈယဝ်ႉ။ ပေႃးသမႃႇထိႁဝ်းဢမ်ႇၼိမ်ၼႆၼႆႉ တႃႁဝ်းတေတူၺ်း ႁႂ်ႈမၼ်းၵိူတ်ႇသမ်ႇမႃႇတိတ်ႉထိၼႆႉ မၼ်းဢမ်ႇၸၢင်ႈတဵမ်လႆႈ။ တၢင်းႁၼ်ၼႆႉ မၼ်းၸၢင်ႈႁၼ်ၽိတ်းယူႇတိၵ်းတိၵ်းဢႃႈ။ မၼ်းယင်းတိုၵ်ႉပဵၼ်ၵဝ်ယူႇတိၵ်းတိၵ်း ပေႃးၵဝ်ၶႂ်ႈၼိုင်ၼႃႇ ၶႃၵဝ် မိုဝ်းၵဝ် တူဝ်ၵဝ်ၼႃႇ ဢၼ်ၶႂ်ႈၼိုင်ၼႆႉ ၵွပ်ႈပိူဝ်ႈဝႃႈ ႁူဝ်ၵဝ် ၶႃၵဝ်ၼႃႇ။ ပေႃးမၼ်းၼိုင်ယဝ်ႉၼႆ မၼ်းၸင်ႇတေပဵၼ်သမ်ႇမႃႇသမႃႇထိလႆႈ။ မၼ်းဢမ်ႇၸႂ်ႈတူဝ်ၵဝ်ဢႃႈ။ ဢၼ်တီႈႁဝ်းႁၼ်ၵႂႃႇၼႆႉ မၼ်းၸင်ႇတေႁၼ်ဢၼ်မၢၼ်ႇမႅၼ်ႈ။ ၵမ်းၼႆႉ သတိၼႆႉ မၼ်းသမ်ႉတေၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပ။ သတိၼႆႉ မၼ်းမိူၼ်ၸိူင်ႉႁိုဝ်ၼႆ မိူၼ်ၼင်ႇဢဝ်ၶိုၼ်းလႄႈသင် ဢဝ်မႃးဝၢင်းဝႆႉ ဢဝ်မႃးဝၢင်းဝႆႉသိုဝ်ႈၼႃႈႁဝ်း။ သမ်ႇမႃႇသင်ႇၵပ်ႉပၼၼ်ႉ မၼ်းမိူၼ်ဢဝ်ၽႃႈမိတ်ႈၽၼ်းၼႃႇ။ ပေႃးၽၼ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉၵမ်းလဵဝ်။ သတိၼၼ်ႉ သတိဢၼ်ဝႃႈၼၼ်ႉ သမ်ႇမႃႇသတိၼၼ်ႉ မိူၼ်ၼင်ႇႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼၼ်ႉၼႃႇ။ ဢေႃႈ မိူဝ်ႈလဵဝ်မၼ်းၸဵပ်းယဝ်ႉ မၼ်းၶိုၼ်ႈယဝ်ႉ မၼ်းၸဵပ်းတီႈတူဝ်ယဝ်ႉ ၸဵပ်းတီႈၸႂ်ယဝ်ႉ ၸဵပ်းၼႃႇယဝ်ႉ။ ဢေႃႈ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ တုၵ်ႉၶတီႈမၼ်းပဵၼ်ယူႇမိူဝ်ႈလဵဝ် ဢၼ်ၶၢၼ်ဢူၵ်းၶၢၼ်ၸႂ်ယူႇၼႆႉ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ၼၼ်ႉပွင်ႇဝႃႈ သတိမၼ်းၵိူတ်ႇၶိုၼ်ႈယဝ်ႉ ၼႂ်းပတ်ႉၸုပၼ်ႇ။ ၵွပ်ႈပိူဝ်ႈမၼ်းႁၼ်ၸဵပ်းၼႆႉ မၼ်းၸႅတ်ႈယဝ်ႉဢႃႈ။ တုၵ်ႉၶတီႈမၼ်းပဵၼ်ၼႆႉ မၼ်းၸႅတ်ႈယဝ်ႉဢႃႈ။ မၼ်းမႃးယူႇသိုဝ်ႈၼႃႈတၼ်းတႃႁဝ်းယဝ်ႉဢႃႈ။ ႁဝ်းလူဝ်ႇႁတ်းၽၼ်းလီလီ။ တႃႇတေၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပၼႆႉၵေႃႈ မၼ်းပဵၼ်သတိ တႃႇတေၸွႆႈထႅမ်ႁႅင်းၼၼ်ႉလႄႈ ႁဵတ်းႁႂ်ႈ ဢၼ်ႁဝ်းတေၽၼ်း ဢၼ်ႁဝ်းတေပႁၢၼ် ဢၼ်ႁဝ်းတေတတ်းၼႆႉ ႁႂ်ႈပေႃးထုၵ်ႇၵမ်းလႂ်ၵမ်းၼၼ်ႉ ပေႃးသပ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉၵမ်းလဵဝ်။ မၼ်းတေၵႂႃႇၶၢမ်ႇလႆႈၵေႃႈ ၵွႆပႅတ်ႈၵူၺ်း။ ၵိလေႇသႃႇဝႃႈၼၼ်ႉ ပေႃးႁႅင်းသတိဢမ်ႇမီးၼႆ ပွင်ႇဝႃႈ ၶႂ်ႈဝူၼ်ႉၸိူင်ႉႁိုဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႃႇ။ ပေႃးဢဝ်ၸႂ်ႁဝ်းဝႃႈၼႆ ၵမ်းဝူၼ်ႉတၢင်းလႂ် ၵမ်းပွင်ႇတၢင်းၼႆႉ ဝူၼ်ႉၵႂႃႇဝူၼ်ႉမႃး ဢဝ်ႁၢႆပႅတ်ႈလၢႆလၢႆ ဝူၼ်ႉၶိင်ႇဝူၼ်ႉၶၢဝ်းယႂ်ႇလၢႆလၢႆ ၼၼ်ႉပွင်ႇဝႃႈ ႁႅင်းသတိႁဝ်းဢမ်ႇမီးဢႃႈ။ ႁႅင်းသမႃႇထိႁဝ်းၼမ်ပႅတ်ႈဢႃႈ။ ပေႃးပဵၼ်ၼၼ်ၼႆ ပေႃးႁဝ်းမီးႁႅင်းသမ်ႇမႃႇသတိၼႆၸိုင် ပေႃးႁဝ်းၵႂႃႇဝူၼ်ႉတၢင်းလင်ၼႆၵေႃႈ မိူၼ်ဢဝ်ၽႃႈမိတ်ႈၽၼ်းလင်ႁဝ်းၶိုၼ်းဢႃႈ။ ၽၼ်းၸိူင်ႉၵေႃႈ မၼ်းၸပ်းၼၼ်ႉ ၽၼ်းၸပ်းလင်ႁဝ်းၶိုၼ်းၼႆ။ ပေႃးႁဝ်းၵႂႃႇဝူၼ်ႉလွင်ႈတၢင်းၼႃႈၼႆၵေႃႈ မိူၼ်ႁဝ်းဝိုတ်ႉၵႂႃႇ ဢမ်ႇသင်ႇထုၵ်ႇၵႂႃႇတူၵ်းသႂ်ႇပိူၼ်ႈဢႃႈ၊ ပိူၼ်ႈသမ်ႉတေမႆဢႃႈ ၵမ်းၼႆႉ ပိူၼ်ႈသမ်ႉတေၽိတ်းတေမႆႁဝ်းဢႃႈ။ မိူၼ်ၼၼ်ၼင်ႇၵဝ်ႇ ပေႃးႁဝ်းၵႂႃႇဝူၼ်ႉတၢင်းၼႃႈၼႆႉၵေႃႈ သတိဢမ်ႇမီးယဝ်ႉ၊ ဝူၼ်ႉတၢင်းလင်ၵေႃႈ ဢမ်ႇမီးသတိယဝ်ႉဢႃႈ။ ပေႃးသတိတႃႇမၼ်းတေၵိူတ်ႇၶိုၼ်ႈမီးလႆႈၼၼ်ႉၼႆႉ မၼ်းယူႇသိုဝ်ႈၼႃႈႁဝ်းၼႆႉ မၼ်းၵိူတ်ႇၶိုၼ်ႈတီႈမိူဝ်ႈလဵဝ်ၼႆႉ တီႈမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇၼႆႉ ပဵၼ်သမ်ႇမႃႇသတိ။ တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သမ်ႇမႃႇသမႃႇထိသမ်ႉ တင်ႈမၼ်ႈဝႆႉလီလီ ၼင်ႇႁိုဝ်လႄႈ မၼ်းတေႁၼ်ဢၼ်မၢၼ်ႇမႅၼ်ႈၼၼ်ႉ၊ ၼင်ႇႁိုဝ်လႄႈ မၼ်းတေႁၼ်ဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ ပေႃးမၼ်းယင်းတိုၵ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မၼ်းၶႂ်ႈၶိုၼ်ႈယူႇတိၵ်းတိၵ်းၼၼ်ႉၼႃႇ၊ ႁူဝ်တၢႆယူႇတိၵ်းတိၵ်းၼၼ်ႉၼႃႇ။ ပေႃးသမႃႇထိၼိမ်ယဝ်ႉ တင်ႈမၼ်ႈဝႆႉ မိူၼ်ၼင်ႇႁဝ်းတင်ႈသဝ်ၼၼ်ႉ ဢမ်ႇႁႂ်ႈမၼ်းသၼ်ႇၶွၼ်ႈၵႂႃႇတၢင်းလႂ်။ တွၼ်ႈၼင်ႇႁဝ်းတေပုၵ်ႇမၢၵ်ႇၽိဝ်ႉမၢၵ်ႇၶိူဝ်ၼႆႉ ႁဝ်းယင်းတင်ႈႁႂ်ႈမၼ်းမၼ်ႈလူး။ ဢၼ်ၼႆႉ ႁဝ်းပဵၼ်ၵူၼ်းတင်းၵေႃႉၼႆႉ သမ်ႉတေၵၢၼ်ႉမၢၵ်ႇၽိၵ်ႉမၢၵ်ႇၶိူဝ်လႆႈၼင်ႇၵဝ်ႇ။ တေလႆႈမီးႁႅင်းသမႃႇသမႃႇထိၼႆႉ တေလႆႈတင်ႈမၼ်ႈဝႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ယႃႇပေမၼ်းမီးတၢင်းႁၼ်ၽိတ်းဢေႃႈ။ ၽၼ်းၵေႃႈ ႁႂ်ႈမၼ်းပေႃးၸပ်းၸပ်း ၵမ်းၽၼ်းၸပ်းလင် ၵမ်းၽၼ်းၸပ်းၶႃ ႁဝ်းတေတၢႆၶိုၼ်းၵႄႈၼင်ႇၵဝ်ႇ။ ႁဝ်းဢမ်ႇၽၼ်းဢၼ်ယၢၼ်ႇတႄႉမၼ်းၼေႃႈ။ တီႈတေပေႃးမႃးဝႆႉသိုဝ်ႈၼႃႈႁဝ်းယဝ်ႉၼႃႇ ဢၼ်ၸဵပ်းဢၼ်တုၵ်ႉၶၼႆႉ 7 လိူၼ်ၼႆႉၵေႃႈ ဢမ်ႇမီးဢလူဝ်း။ ၽၼ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉၼႃႇ မၼ်းတေၵႂႃႇၶၢမ်ႇလႆႈၼႃႇ။ ပေႃးတိူဝ်ႉတီႈၼႆႈၵေႃႈ ပုတ်းယူႇၵူၺ်း။ ၵိလေႇသႃႇဢတ်ႉတၼၼ်ႉ ပေႃးဢမ်ႇတိူဝ်ႉၼႆ ၽၼ်းၸိူဝ်ႉၵေႃႈ ၽၼ်းၼႃႇ မၼ်းဢမ်ႇတိူဝ်ႉၵေႃႈ ၵမ်းမၼ်းသမ်ႉဝၢင်းႁဝ်းၶိုၼ်းၵူၺ်းၼင်ႇၵဝ်ႇ။ ၽူႈလၢၼ်ႉၼႃႇ မိူၼ်ၼၼ်ၼင်ႇၵဝ်ႇ။ ႁဝ်းဝႃႈ ဢၼ်ၼႆႉ လၢႆးသပ်းလႅင်းၼႄ လၢႆးၵျၢင်ႉတိုဝ်းၵမ် လၢႆးဝႆႉဝၢင်းၸႂ် ဢၼတ်ႉတ။ ၵေႃႈ ဝေလႃးၵေႃႈ ပေႃးသူမ်ၵူၼ်းၼႃႇ ၵေႃႈပိူၼ်ႈၼၼ်ၼႆလႄႈ ၶၢဝ်းယၢမ်းတီႈဢၼ်ႁဝ်းလႆႈၵျၢင်ႉတိုဝ်းၵမ်မႃးၼႆႉၵေႃႈ ႁႂ်ႈလႆႈမီးသမ်ႇမႃႇတိတ်ႉထိ တၢင်းႁၼ်ဢၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉဢၼ်မၢၼ်ႇမႅၼ်ႈ။ ႁၼ်သင်ႁၼ်တုၵ်ႉၶ ဝူၼ်ႉသင်ဝူၼ်ႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ႁၼ်သင်ႁၼ်ၸဵပ်း ဝူၼ်ႉသင်ဝူၼ်ႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ႁၼ်သင်ႁၼ်တုၵ်ႉၶ ဝူၼ်ႉသင်ဝူၼ်ႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ႁၼ်သင်ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ႁၼ်သင်ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇ ပဵၼ်လူႉ ဝူၼ်ႉသင်ဝူၼ်ႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ႁဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ၽုတ်းၶၢတ်ႇၵႂႃႇ။ ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။